ၸင်ႇၵွႆႈလႆႈမႃးတွင်ႈတၵ်ႉပီႈၼွင်ႉၶႃႈ ယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢွၼ်တၢင်းၵေႃႈ ၶႂ်ႈလၢတ်ႈၼႄပၼ်ပီႈၼွင်ႉၵူၼ်းမိူင်းႁဝ်းၶႃႈ ၵဵဝ်ႇၵပ်းလွင်ႈ ၸိူဝ်းၵမ်ႈၽွင်ႈၶႃႈၼႃႇ။ လၢတ်ႈဝႃႈ မိူင်းတႆးပွတ်းႁွင်ႇၼႆႉ သိုၵ်းတႆးႁဝ်း SSA ဢမ်ႇမီးယဝ်ႉ ၺႃးပိူၼ်ႈလုပ်ႈသဵင်ႈယဝ်ႉ ၶဝ်ဝႃႈမႃးႁႂ်ႈၼႆတႃႇသေႇၶႃႈၼေႃႈ။ ၵမ်းၼႆႉသမ်ႉၼႆ ၵူၼ်းၵမ်ႈၽွင်ႈၵေႃႈ ဢိင်ၵဝ်ၶႃႈ ၸိူဝ်းဢၼ်ယၢမ်ႈဝႃႈ သိုၵ်းတႆးႁဝ်းၶႃႈ ဢမ်ႇမီးယဝ်ႉပွတ်းႁွင်ႇ သိုၵ်းတႆးႁဝ်း ဢမ်ႇယူႇယဝ်ႉပွတ်းႁွင်ႇ ဢၼ်ဝႃႈၼၼ်ႉၼႆ ၶဝ်သမ်ႉၶိုၼ်းမႃးလၢတ်ႈဝႃႈ မိူဝ်ႈလဵဝ် သိုၵ်းတႆး SSA ၶႂ်ႈလႆႈတင်းသိုၵ်း TNLA ၶဵင်ႈၶႅင်ၵၼ်သိုၵ်းၵၼ် တင်းမိူင်းတႆးပွတ်းႁွင်ႇ တင်းမိူင်းမိတ်ႈဝႃႈ တင်းသႅၼ်ဝီဝႃႈ တင်းမူႇၸေႊဝႃႈ တင်းၼမ်ႉၶမ်းမႃး ၸႂ်ႈၶႃႈၼေႃႈ။ ၼႆၶႃႈၼႃႇ။ ဢေႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၼႆၶႃႈၼႃႇ တူၺ်းၼႆၶႃႈ ၵူၼ်းႁဝ်းၼႆႉၼႆႉ ဢၼ်လၢတ်ႈလွင်ႈတႄႉၼႆႉ ဢမ်ႇလွင်ႈတႄႉၼႆႉ သူၸဝ်ႈတူၺ်းတီႈၼႆႈၵူၺ်း။ ဝၼ်းၼၼ်ႉ ႁဝ်းၶႃႈတေလႆႈႁၼ် ပီႈၼွင်ႉတႆး ၸိူဝ်းၵမ်ႈၽွင်ႈ ဢွၼ်ၵၼ်လၢတ်ႈဝႃႈ သိုၵ်းတႆးႁဝ်း SSA ပွႆႇၽႃႈပွတ်းႁွင်ႇယဝ်ႉ ဢမ်ႇၵႂႃႇၵႅတ်ႇၶႄတၢင်းႁွင်ႇ ၸိူဝ်းၼၼ်ႉၸိူဝ်းၼႆႉ ဢၼ်ဝႃႈၼၼ်ႉၶႃႈၼေႃႈ။ တူၺ်းလူး မိူဝ်ႈလဵဝ်သမ်ႉ ဢွၵ်ႇၶၢဝ်ႇဢွၵ်ႇမႃးဝႃႈ ဢမ်ႇၸႂ်ႈၶဝ်ပဵၼ်ၵူၼ်းလၢတ်ႈၶႃႈၼႃႇ ၶၢင်ၵေႃႈလၢတ်ႈ ယဝ်ႉ သိုၵ်းလွႆ TNLA ၵေႃႈ ပႆဢွၵ်ႇလိၵ်ႈပိုၼ်ၽၢဝ်ႇ ႁႄႉႁၢမ်ႈသိုၵ်းတႆးႁဝ်း SSA ထႅင်ႈသေၵွၼ်ႇ မိူၼ်ၼင်ႇတင်းမိူင်းမိတ်ႈၶဝ် မိူင်းမိတ်ႈ မိူင်းၵုတ်ႈၶဝ်။ ယွၼ်းၼွမ်းၶႃႈ ဝၢႆႇၾၢႆႇၶဝ်တူၵ်းၶႃႈဢေႃႈ ဝၢႆႇၾၢႆႇတူၵ်းၶႃႈၼႃႇ။ ဢေႃႈ ဝၢႆႇၾၢႆႇၶဝ်တူၵ်းၶႃႈ ယွၼ်းၼွမ်းၶႃႈ။ ဢေႃႈၶႃႈ ၼႆၶႃႈၼႃႇၼေႃႈ။ ၶဝ်လၢတ်ႈယူႇတႃႇသေႇဝႃႈ မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းၸိုင်ႈတႆး SSA ၶႃႈ တပ်ႉသိုၵ်းၸိုင်ႈတႆး SSA ဢေႃႈၶႃႈ ဢမ်ႇလႆႈပွႆႇၽႃႈပီႈၼွင်ႉၵူၼ်းမိူင်း တပ်ႉသိုၵ်းၸိုင်ႈတႆးၶႃႈ။ ဝၢႆႇၾၢႆႇၵေႃႈ ဢမ်ႇၶႅမ်ႉၼႆ ပီႈၼွင်ႉၼႃႇ လၢတ်ႈတေႃႇၵၼ်ၵေႃႈ ဢမ်ႇတၼ်းလၢတ်ႈတေႃႇလႆႈလီၶႃႈၼေႃႈ။ ဝၢႆႇၾၢႆႇၵုမ်ႇတတ်းပႅတ်ႈတိၵ်းတိၵ်းၶႃႈၼေႃႈ။ မႂ်ႇသုင်ယၢမ်းႁူဝ်ၶမ်ႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ သိုၵ်းတႆးၶႃႈ ဢမ်ႇလႆႈၵႂႃႇၵႄႈလိတ်ႈဢီႈသင်ၶႃႈ။ ၵွပ်ႈဝႃႈ သိုၵ်းတႆးၶႃႈ ဢမ်ႇၽိတ်းၶႃႈၼေႃႈ။ သိုၵ်းတႆးၶႃႈ ဢမ်ႇလႆႈၽိတ်း သိုၵ်းလွႆၶဝ်ၵူၺ်းမႃးၽိတ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ႁၢမ်ႈသိုၵ်းတႆးၶႃႈ ၵႂႃႇတၢင်းၼၼ်ႉတၢင်းၼႆႉဝႃႈ။ လွင်ႈၸိူဝ်းၼႆႉတႄႉ တေႁဵတ်းၸွမ်း ႁဵတ်းၸွမ်းၼႆႉ ယူႇတီႈတပ်ႉသိုၵ်းၸိုင်ႈတႆးၼၼ်ႉၶႃႈၼေႃႈ။ ၽႂ်သမ်ႉတေၵႂႃႇႁဵတ်းၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶႃႈ ယုမ်ႇၸႂ်ဝႆႉၸႂ် တပ်ႉသိုၵ်းၸိုင်ႈတႆးႁဝ်းၶႃႈၶႃႈၼႃႇ ပဵၼ်သႄႉပဵၼ်ၼႄၵၼ်တိၵ်းတိၵ်းၼႆၶႃႈၼေႃႈ။ ဢမ်ႇၸိုဝ်ႈဢမ်ႇၸႂ်ႈ ပီႈဝႃႈတိၵ်းတိၵ်းၼႆၶႃႈၼႃႇ။ ၼႆႉၵေႃႈ ၶဝ်ၶႂ်ႈယၢမ်ႈပၼ် ၶႂ်ႈသမ်ႉတိူမ်းပၼ်ထႅင်ႈ ၵဵဝ်ႇၵပ်းလွင်ႈဝႃႈ သိုၵ်းတႆးဢမ်ႇမီးယဝ်ႉပွတ်းႁွင်ႇ သိုၵ်းတႆး SSA ဢမ်ႇမီးယဝ်ႉမိူင်းၵုတ်ႈမိူင်းမိတ်ႈ ဢမ်ႇမီးယဝ်ႉသႅၼ်ဝီ ဢမ်ႇမီးယဝ်ႉတၢင်းမူႇၸေႊၼမ်ႉၶမ်းၼႆႉ ဝၼ်းမိူဝ်ႈၼႆႉၵေႃႈ ၶဝ်ၼိူဝ်လႅင်းၵေႃႈ ဢမ်ႇၸႂ်ႈၶဝ်ပဵၼ်ၵူၼ်းတၢင်ႇ တၢင်းၶၢင်ၶဝ်ၵေႃႈတၢင်ႇ တၢင်းသိုၵ်းလွႆၶဝ်ၵေႃႈတၢင်ႇ ၼေႃႈ ဝႃႈသိုၵ်းတႆး SSA လႄႈ တင်းသိုၵ်းလွႆ ၶဵင်ႈၶႅင်ၵၼ်သိုၵ်းၵၼ် တင်းမူႇၸေႊဝႃႈ တင်းၼမ်ႉၶမ်းဝႃႈ တင်းပၢၵ်ႇႁႃႈလၵ်း သႅၼ်ဝီဝႃႈ တင်းမိူင်းၵုတ်ႈမိူင်းမိတ်ႈဝႃႈ တူၺ်းၼႆႉၶႃႈလႄႈ ၵမ်းၼႆႉ ၼႆဝႃႈ သိုၵ်းတႆးႁဝ်းဢမ်ႇမီး။ ၼႆၶႃႈၼႃႇ ၵူၼ်းဢၼ်ၸိူဝ်းယူႇတီႈၵႆၵႆသေ ၶႂ်ႈယႃႉၸိုဝ်ႈသဵင်တႆးႁဝ်း ၶႂ်ႈၶျႃႉၵုင်ႇသေၶၢတ်ႇသိုၵ်းတႆးႁဝ်းၵူၺ်း ၶဝ်ဝႃႈၼၼ်။ ၶဝ်ၼၼ်ႉ ဢမ်ႇၸိုဝ်ႈဢမ်ႇၸႂ်ႈ ၶဝ်ဝႃႈတိၵ်းတိၵ်း ၶဝ်ဝႃႈၼၼ်။ ဢၼ်ဝႃႈ ႁဵတ်းသင်ဢမ်ႇတိုၵ်းလႃႇ သင်သင်ၼႃႇ မဵဝ်းဝႃႈတိုၵ်း ဢၼ်ဝႃႈၼၼ် တိုၵ်းသေ ဢမ်ႇတိုၵ်းသေ ပိူၼ်ႈတူၺ်းငဝ်းလၢႆး ပိူၼ်ႈတူၺ်းၶၢဝ်းယၢမ်းမၼ်း ၼႃႇ။ ဢၼ်ၼႆႉ ၶႂ်ႈလၢတ်ႈပၼ်ပီႈၼွင်ႉၵူၼ်းမိူင်းၸိူင်ႉၼႆ။ ဢမ်ႇၸႂ်ႈႁဵတ်းသိုၵ်းၼႆႉ တေလႆႈတိုၵ်း တိုၵ်းတိုၵ်း မၼ်းဢမ်ႇၸႂ်ႈၼေႃႈ။ မၢင်ပွၵ်ႈၵေႃႈ တိုၵ်း ဢမ်ႇတိုၵ်းၵေႃႈ မၼ်းဢမ်ႇပွင်ႇလွင်ႈသင်မႃး။ ဢမ်ႇတိုၵ်းသေလႆႈၼမ်ႉမျၢတ်ႈၵေႃႈမီး၊ တိုၵ်းသေသုမ်းၵေႃႈမီးၶႃႈၼႃႇ။ ဢမ်ႇၸႂ်ႈတိုၵ်းၼႆႉ မၼ်းတေပဵၼ်ၵၢၼ်ၵႄႈၶႆ၊ ဢမ်ႇၸႂ်ႈပဵၼ်တၢင်းဢွၵ်ႇတီႈလီတင်းသဵင်ႈၶႃႈၼေႃႈ။ မၢင်ပွၵ်ႈလႄႈၵေႃႈတိုၵ်း မၢင်ပွၵ်ႈလႄႈၵေႃႈ ငဝ်းလၢႆးမၼ်းပၼ်ၵေႃႈ ဢမ်ႇၸၢင်ႈတိုၵ်းၼၼ်ႉၶႃႈၼႃႇ။ ႁဝ်းၶႃႈလူဝ်ႇႁူႉၸိူင်ႉၼၼ်ၶႃႈၼေႃႈ။ ၼႆႉၵေႃႈ ႁႂ်ႈပီႈၼွင်ႉၵူၼ်းမိူင်းၶဝ်ပွင်ႇၸႂ် ပေႃးၶႂ်ႈသႄႉၶႂ်ႈယႃႉၵၼ်တိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းဝႃးၼႆႉ ၵူၼ်းၼႂ်းပိုၼ်ႉတီႈ လႆႈပွင်ႇၶၢဝ်ႇမႃးတီႈၶဝ် တၢင်းမိူင်းယွင်းၶႃႈၼေႃႈ၊ တၢင်းဢွၵ်ႇၶူင်းၶႃႈၼေႃႈ။ တၢင်းမိူင်းယွင်းၼႆႉ မီးတင်းလၢႆလၢႆၼႆၸိုင် တေမီးၵႂႃႇတၢင်းမိူင်းယု မိူင်းယွင်း တၢင်းဢွၵ်ႇၵဵင်းတုင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈလႄႈတင်း တပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ် တီႈတၢင်းမိူင်းယွင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈ ၶဝ်ႈၵႂႃႇသွၵ်ႈတဝ် ၼႂ်းၼႃႈတီႈ ဢၼ်ၸုမ်းသိုၵ်း RCSS တူင်ႉၼိုင်ဝႆႉလႄႈ လႆႈၽႃႇၺႃးၵၼ်သေ လႆႈပဵၼ်ပၢင်တိုၵ်းၵၼ်။ ၽၢႆႇသိုၵ်းမၢၼ်ႈ တူၵ်းသုမ်းယူႇ 10 ပၢႆ ၼႆၶႃႈၼေႃႈ။ တၢင်းၽၢႆႇ RCSS တူၵ်းသုမ်း သီႇၵေႃႉ ၼႆၶႃႈ။ ဢၼ်ၼႆႉၵေႃႈၶႃႈၼေႃႈ လႆႈတူၵ်းသုမ်းသီႇၵေႃႉ လူႇၼိူဝ်ႉလိူတ်ႈၵႂႃႇ တႃႇၸိူဝ်ႉတႃႇၶိူဝ်း တႃႇၸိူဝ်ႉၸၢတ်ႈၵႂႃႇ သီႇၵေႃႉ ၼႆၶႃႈၼေႃႈ။ ၼႆႉတႄႉၵေႃႈ လႆႈဝႃႈ တၢႆတႅၼ်းတၢင်တႃႇၸိူဝ်ႉၶိူဝ်း တၢႆတႅၼ်းတၢင်တႃႇ တပ်ႉသိုၵ်း တၢႆတႅၼ်းတၢင်တႃႇၸိုင်ႈမိူင်းၼႆၵေႃႈ လၢတ်ႈလႆႈၶႃႈ။ ၵေႃႈဝႃႈ တိုၵ်းတင်းၽူႈၶဵၼ်ၼၼ်ႉၶႃႈၼေႃႈ။ တႄႇပေႃးႁဝ်းတေႃႇႁဝ်းသေ တိုၵ်းၵၼ်တႄႉ မၼ်းၸႂ်ႈဝႃႈ တၢႆတႅၼ်းတၢင်တႃႇၸိူဝ်ႉၸၢတ်ႈ တႃႇၸိူဝ်ႉၶိူဝ်းသင် တၢႆတႅၼ်းတၢင်တႃႇၵူၼ်းလူင်ၵူၺ်း ပေႃးႁဝ်းၼင်ႇၵၼ်တိုၵ်းၵၼ်တႄႉၶႃႈၼႃႇ။ ပေႃးဝႃႈႁဝ်းတိုၵ်းတင်းၽူႈၶဵၼ်ၼႆႉ ၼႆႉႁဝ်းဝႃႈ တၢႆတႃႇၸိူဝ်ႉၶိူဝ်း တၢႆတႃႇၸိူဝ်ႉၸၢတ်ႈၶဝ်ၼႃႇ ပီႈၼွင်ႉၵူၼ်းမိူင်းၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈၼေႃႈ။ မၢင်မၼ်းလႃႈ ယႃႇလၢတ်ႈၼမ်။ ဢေႃႈၶႃႈ ၼႆႉၵေႃႈ ၶႂ်ႈပၼ်တၢၼ်ႇထိုင်ၸိူင်ႉၼႆၼႆၶႃႈၼေႃႈ။ ထုၵ်ႇမႅၼ်ႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ လၢတ်ႈၼမ်ၼမ် ပီႈတႆးဢွၼ်ႇ ထုၵ်ႇမႅၼ်ႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉၵေႃႈ ၶၢဝ်ႇဝွင်ႈဝႅင်ႈမႃး မၼ်းၶႂ်ႈၵႂႃႇသွၵ်ႈႁႃၸုမ်းၵျႃးၽႅၼ်ႉ ၼႂ်းၼႃႈတီႈ RCSS ၼႆၶႃႈၼေႃႈ။ မၼ်းထၢင်ႇဝႃႈ တေမီးၸုမ်းၵျႃးၽႅၼ်ႉ ၵွပ်ႈဝႃႈ ၼႂ်းၼႃႈတီႈ မိူင်းတႆးပွတ်းႁွင်ႇၼႆႉ ၵျႃးၽႅၼ်ႉၼႆႉ ဢမ်ႇမီးယဝ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၸရၢင်းမၼ်း တီႈၶႄႇႁူႉဝႆႉသမ်ႉ ဢမ်ႇပႆႇလႆႈမႃးတင်းမူတ်း တိုၵ်ႉၵိုတ်းထႅင်ႈတင်းၼမ်ၼႆၶႃႈၼေႃႈ။ ၵွပ်ႈၼၼ် မိူဝ်ႈလဵဝ် မီးၶၢဝ်ႇဝွင်ႈဝႅင်ႈမႃးထႅင်ႈ သိုၵ်းမၢၼ်ႈၶဝ် တေၶဝ်ႈၵႂႃႇၵူတ်ႇထတ်း တၢင်းသၢႆမိူင်းပၼ်ႇ တၢင်းသၢႆမိူင်းပၼ်ႇ ယဝ်ႉၵေႃႈ တၢင်းသၢႆ တၢင်းဢွၵ်ႇၶူင်းၵေႃႈ မၢၼ်ႈၶဝ် မၢၼ်ႈတေၶဝ်ႈၵႂႃႇၵူတ်ႇထတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈလႆႈၵဵင်ႇၸႂ်ၶႄႇ ပေႃးဝႃႈမၢၼ်ႈႁဵတ်းၵေႃႈ ၶႄႇၵေႃႈ တေၸၢင်ႈပၼ်ႁႅင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေ သင်ႇသွၼ်မၢၼ်ႈထႅင်ႈၼႆ။ ၵွပ်ႈၼၼ် မၢၼ်ႈၼႆႉၼႆႉ ၸင်ႇၵွႆႈဢဝ်တိုဝ်းတၢင်းလွင်ႈၶႄႇၵျႃးၽႅၼ်ႉသေ တေၶဝ်ႈၵႂႃႇၵူတ်ႇထတ်းၼႂ်းပိုၼ်ႉတီႈ ဢၼ်သိုၵ်းတႆးၶႃႈတူင်ႉၼိုင်ဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၵေႃႈ ပေႃးတိတ်းတၢမ်းၶၢဝ်ႇၵၼ် တၢင်းၽၢႆႇမၢၼ်ႈၶႃႈၼေႃႈ။ မႃးတၢင်းမိူင်းပၼ်ႇႁႃႉ တၢင်းဢွၵ်ႇၶူင်းႁႃႉၼႆ လႆႈယိၼ်းၶၢဝ်ႇမႃးၸိူင်ႉၼႆၶႃႈ။ ၶျေႃးတႆးတင်းမူတ်း ပဵၼ်ဢၼ်လဵဝ်ၵၼ်ႁေ မၢင်မၼ်းလႃႈ။ ဢေႃႈၶႃႈ ၵၢင်ၸႂ်တႄႉ ၶႂ်ႈပဵၼ်ၸိူင်ႉၼၼ်ၶႃႈ ၵၢင်ၸႂ်တႄႉ ၶႂ်ႈပဵၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈဝႃႈ မၼ်းငၢႆႈငၢႆႈ တႃႇတေႁႂ်ႈတႆးႁဝ်းပဵၼ်ဢၼ်လဵဝ်ၵၼ်ၼႆႉ ၵၼ်ႇတေႃးသိုၵ်းလွႆယဝ်ႉ ယဝ်ႉႁႃႉ ဢေႈ ဢၢႆႈၵေႃႉ ၸိုဝ်ႈၽိတ်းဝႃႈ မူၺ်ၽွင်ၼႆၶႃႈၼေႃႈ မူၺ်ၽွင် မူၺ်ပဝ်းၶႃႈၼႃႇ။ ၶေႃႈၵႂၢမ်းတီႈဝႃႈ ၵၼ်ႇတေႃးသိုၵ်းလွႆ ဢၼ်ဝႃႈၼၼ်ႉတႄႉ မၼ်းပဵၼ်ၶေႃႈၵႂၢမ်းသႄႉၼႄၵူၺ်းၶႃႈၼေႃႈ။ ၶဝ်ၵေႃႈ တေဢမ်ႇပေႃးၶႂ်ႈဝႆႉၼမ်ႉၼၵ်းမၼ်းသင်ၼႆၶႃႈၼေႃႈ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ တေဢွၼ်ၵၼ်တႅတ်ႈတတ်းၵူၺ်း။ တီႈၼႆႈ ၶႃႈပႆႇလႆႈသႄႉႁင်းၽႂ်ၶႃႈၼႃႇ၊ ၶႃႈဝႃႈၸွမ်းၼင်ႇလွင်ႈပိူင်ပဵၼ်မၼ်းၵူၺ်းၼႆၶႃႈၼေႃႈ။ ဢမ်ႇပဵၼ်ပၢင်တိုၵ်းသေ လႆႈၼႃႈတီႈၼၼ်ႉ မီးၽွၼ်းလီလိူဝ်ၶႃႈ၊ ထုၵ်ႇမႅၼ်ႈတႄႉတႄႉၶႃႈ။ ၶဝ်ၵေႃႈယၢမ်ႈၶႆႈၼႆၶႃႈၼႃႇၼေႃႈ ဝႃႈမိူဝ်ႈၵူႈပွၵ်ႈၼၼ်ႉၼႆႉ မီးမိူင်းမိူင်းၼိုင်ႈ ၶုၼ်ႁေႃၶမ်းမၼ်း ပၼ်ၸွမ်သိုၵ်းလူင်ၶႃႈၼေႃႈ၊ ၸွမ်သိုၵ်းလူင် ဢုပ်ႉပိူင်ႇၼႃႈတီႈ တႃႇသၢမ်ၼႃႈတီႈၼႆၶႃႈၼေႃႈ။ ၵေႃႈၼႂ်းတႃႇၼႃႈတီႈသၢမ်ၼႃႈတီႈၼၼ်ႉ တႃႇတီႈၼိုင်ႈၼၼ်ႉၼႆႉ တိုၵ်းၵေႃႈတိုၵ်း လႆႈတိုၵ်းသိုၵ်းတႃႇသေႇ၊ ယဝ်ႉၵေႃႈ သမ်ႉသုမ်းသိုၵ်းတႃႇသေႇ၊ ၼႃႈလိၼ်ၵေႃႈသုမ်း ၵူၼ်းၵေႃႈတၢႆ ဢလၢင်း တိုၼ်းလၢင်းၵေႃႈသဵင်ႈၼႆၶႃႈၼေႃႈ။ တႃႇတီႈၼိုင်ႈၼၼ်ႉ ထႅင်ႈၸဝ်ႈသိုၵ်းၵေႃႉၼမ်ႇပၢတ်ႈသွင်သမ်ႉ တိုၵ်းၵေႃႈတိုၵ်း ၵူၺ်းၵႃႈဝႃႈ ၼႃႈလိၼ်တႄႉၵေႃႈဢမ်ႇသုမ်း ယဝ်ႉၵေႃႈ ပေႉထႅင်ႈၶႃႈၼေႃႈ၊ လႆႈပေႉထႅင်ႈ တင်းတိုၵ်းလႆႈ တင်းပေႉလႆႈမႃးၶႃႈၼေႃႈ။ ယဝ်ႉၵေႃႈ ထႅင်ႈၸဝ်ႈသိုၵ်းၵေႃႉထီႉသၢမ်သမ်ႉ ဢမ်ႇလႆႈတိုၵ်းသိုၵ်း ၵူၼ်းမိူင်းၵေႃႈသမ်ႉႁၵ်ႉ ယဝ်ႉၵေႃႈ ၼႃႈလိၼ်ၵေႃႈသမ်ႉၵႂၢင်ႈမႃးတိၵ်းတိၵ်းၼႆၶႃႈ။ ၸဝ်ႈသိုၵ်းသၢမ်ၸဝ်ႈၼႆႉ ၵႂႃႇထူပ်းၶုၼ်ႁေႃၶမ်းၼႆ ၶုၼ်ႁေႃၶမ်းၸင်ႇထၢမ်ဝႃႈ ၼႃႈတီႈၸဝ်ႈပဵၼ်ႁိုဝ်ၼႆ ထၢမ်ၵေႃႉတၢင်းသုတ်း ၵေႃႉၼမ်ႇပၢတ်ႈၼိုင်ႈ ၵေႃႉမၢႆၼိုင်ႈ ၵေႃႉမၢႆၼိုင်ႈလၢတ်ႈဝႃႈ ၼႃႈတီႈၶႃႈၼႆႉ လႆႈၶဝ်ႈပၢင်တိုၵ်းတႃႇသေႇၶႃႈ၊ လႆႈတိုၵ်းလႆႈတေႃးတႃႇသေႇၶႃႈ၊ ၼႃႈတီႈၶႃႈၵေႃႈ ဢမ်ႇပေႃးၵိုတ်းၼမ်၊ ၼႃႈတီႈၶႃႈၵေႃႈ ၵွတ်ႇၽၢၼ်ဢေႃႈ၊ ၵူၼ်းမိူင်းၵေႃႈ တုၵ်ႉၶဢေႃႈ၊ ဢဵၼ်ႁႅင်းသိုၵ်းၵေႃႈ ယုပ်ႈယွမ်းၶႃႈဢေႃႈၼႆ။ ၵေႃႉၼႆႉတႄႉ မၼ်းဢမ်ႇၽၢၼ်ဢေႃႈၶႃႈၼေႃႈ။ ယဝ်ႉ ၵေႃႉထီႉသွင်သမ်ႉ ၸဝ်ႈသိုၵ်းလူင် ၵေႃႉထီႉသွင်သမ်ႉ တၢင်းၼႃႈတီႈၶႃႈတႄႉ ၼႃႈတီႈၵေႃႈ လႆႈမႃးၼမ်ၶႃႈ၊ ၵူၼ်းသိုၵ်းၵေႃႈ တူၵ်းသုမ်းၼမ်ၶႃႈ၊ ၵူၼ်းမိူင်းၵေႃႈ တုၵ်ႉၶၽွင်ႈၶႃႈဢေႃႈ၊ ၵေႃႈဝႃႈ မီးပၢင်တိုၵ်းတႃႇသေႇ ၶွၵ်ႈလႆႈၼႃႈလိၼ် ၵႃႈၼၼ်ႉၵႃႈၼႆႉၼႆ။ ၼႆႉၵေႃႈ ၵျႃႉတႄႉ ၵျႃႉတႄႉတႄႉ ၵေႃႉၼႆႉ ၼႆၼႃႇ။ ၵေႃႉၼႆႉသမ်ႉၼႆ ထႅင်ႈၵေႃႉၼိုင်ႈသမ်ႉ ၵေႃႉၼမ်ႇပၢတ်ႈသၢမ် မၢႆသၢမ် ၶုၼ်ႁေႃၶမ်းထၢမ်ဝႃႈ ၸဝ်ႈသမ်ႉလႃႇ ၸွင်ႇလႆႈတိုၵ်း ၼႃႈတီႈပဵၼ်ႁိုဝ်ၽွင်ႈ၊ ၼႂ်းၼႃႈတီႈၵုမ်းၵမ် ၸွင်ႇၵတ်းယဵၼ်ၼႆ။ မၼ်းၸဝ်ႈလၢတ်ႈဝႃႈ ၼႃႈတီႈၶဝ်တႄႉ ၵတ်းယဵၼ်ယူႇၶႃႈ၊ တိုၵ်းၵေႃႈ ဢမ်ႇလႆႈတိုၵ်းၽႂ် ပၢင်တိုၵ်းၵေႃႈဢမ်ႇမီး၊ ၵူၺ်းၵႃႈ ၼႃႈတီႈၶဝ်တႄႉ ၵႂၢင်ႈမႃးသေၵဝ်ႇၶႃႈဢေႃႈ၊ ၵူၼ်းမိူင်းၵေႃႈ လႆႈယူႇသႃႇၵိၼ်ၼူမ်ယူႇၶႃႈ၊ သိုၵ်းတႄႉ ဢမ်ႇလႆႈတိုၵ်း ၼႃႈတီႈတႄႉ ၵႂၢင်ႈမႃးၶႃႈဢေႃႈ။ ၼႃႇ ၵွပ်ႈၼၼ်ၼႃႇ ဢၼ်တီႈဢမ်ႇလႆႈတိုၵ်းသေ ၼႃႈလိၼ်ၵႂၢင်ႈမႃး လႆႈႁပ်ႉလွင်ႈဢွင်ႇပေႉမႃးၼၼ်ႉ ၵျႃႉလိူဝ်သေ ၵူၼ်းတီႈၶဝ်ႈပၢင်တိုၵ်းသေ လႆႈမႃးၼႆၶႃႈ။ လႄႈဝႃႈ ၵူၼ်းတီႈဢမ်ႇလႆႈတိုၵ်းသေ ၼႃႈတီႈၵႂၢင်ႈမႃးၼၼ်ႉ ၵေႃႉၼႆႉ မၼ်းမီးပိင်ႇၺႃႇ ဢမ်ႇလႆႈၸႂ်ႉႁႅင်းသင်ၶႃႈၼႃႇ၊ ၸႂ်ႉပိင်ႇၺႃႇသေ လႆႈၼႃႈလိၼ် လႆႈဢဵၼ်ႁႅင်း လႆႈၵူႈမဵဝ်းၼႆႉ လႆႈဝႃႈ ပိင်ႇၺႃႇမၼ်းသုင်လိူဝ်သေ ၵူၼ်းတီႈၶဝ်ႈပၢင်တိုၵ်းၼၼ်ႉၶႃႈၼႃႇ။ ၼႆၶႃႈ ၵွပ်ႈၼႆ မၢင်မဵဝ်းၼႆႉ ဢမ်ႇတိုၵ်းသေ လႆႈမႃးၵေႃႈမီးၼႆၶႃႈ ပီႈၼွင်ႉၵူၼ်းမိူင်းၶႃႈၼေႃႈ။ သိုၵ်းတႆးႁဝ်း မီးဝႆႉၵူႈတီႈယူႇၶႃႈ ပွတ်းႁွင်ႇၼႆႉ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ၸွမ်းၼင်ႇပွင်ပဵၼ်လႆႈယူႇၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ၊ ယိၼ်းၸူမ်းၶွပ်ႈၸႂ်ၶႃႈ။ ၵိၼ်ၶဝ်ႈယဝ်ႉႁႃႉလုင်း။ လုင်းဢမ်ႇပႆႇလႆႈၵိၼ်ၶဝ်ႈၶႃႈ၊ လုင်းတၵ်းမႃးထိုင်ႁိူၼ်းၵူၺ်းၶႃႈ၊ လုင်းတၵ်းမႃးထိုင်ႁိူၼ်းမိူဝ်ႈလဵဝ်ၵူၺ်းၶႃႈဢေႃႈ။ လီယဝ်ႉ တီႈဢမ်ႇသႄႉၼႄၵၼ်ၼႆႉ ပီႈတႆးဢွၼ်ႇ ၶွပ်ႈၸႂ်ၶႃႈ၊ လီမိူၼ်ၵၼ်ၶႃႈ။ ငဝ်းလၢႆး SSPP လႄႈ TNLA မိူၼ်ႁိုဝ်ၽွင်ႈၶႃႈ ပီႈၸၢႆးဢွၼ်ႇ။ ငဝ်းလၢႆးမိူဝ်ႈလဵဝ်တႄႉၵေႃႈ ၶဵင်ႈၶႅင်ၵၼ်ဝႆႉယူႇၶႃႈ။ ၵဵဝ်ႇၵပ်းလွင်ႈတီႈသိုၵ်းလွႆၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈတၢင်းတပ်ႉသိုၵ်းၸိုင်ႈတႆး SSA ၶႃႈ ၵႂႃႇၵႄႈလိတ်ႈ ၵႂႃႇၵႄႈၶႆ ဢၼ်ဝႃႈၼၼ်ႉၼႃႇၸိုင် တၢင်းတပ်ႉသိုၵ်းၸိုင်ႈတႆးၶႃႈတႄႉ ၶဝ်လႆႈ ဢမ်ႇပႆႇလႆႈႁူႉၸွမ်းၶၢဝ်ႇ တႃႇတေၵႂႃႇၵႄႈလိတ်ႈသင်ၶႃႈၼေႃႈ။ ယဝ်ႉၵေႃႈ တၢင်းတပ်ႉသိုၵ်းၸိုင်ႈတႆးၶႃႈ ၶဝ်ယိၼ်းမႃးဝႃႈ ဢမ်ႇလႆႈႁဵတ်းၽိတ်းသင်၊ ႁဝ်းတေၵႂႃႇၵႄႈလိတ်ႈလွင်ႈသင်ၼႆၶႃႈၼေႃႈ။ ႁဝ်းဢမ်ႇလႆႈၵႂႃႇၵၢၼ်ႉၸူးၶဝ် ၶဝ်မႃးၵၢၼ်ႉၸူးႁဝ်းသေ ႁဝ်းၵွင်ႈယီႈလွၵ်ႇၶဝ်ၵူၺ်း။ ႁဝ်းတေၵႂႃႇၵႄႈလိတ်ႈသင်ၼႆၶႃႈၼေႃႈ။ ဢမ်ႇမီးလွင်ႈတႃႇတေၵႄႈလိတ်ႈၼႆၶႃႈ။ ပေႃးဝႃႈၶဝ်ၶၢမ်ႈမႃးၵေႃႈ ပေႃးဝႃႈၶဝ်ၶၢမ်ႈမႃးၼႂ်းၼႃႈတီႈႁဝ်းၶႃႈၵေႃႈ သဵင်ၵွင်ႈၵေႃႈတႅၵ်ႇၵမ်းလဵဝ်ၼႆၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈၼၼ်လႄႈ ပဵၼ်လွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၼႆၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၸွင်ႇတေတိုၵ်းၵၼ်ၶႃႈ ဢၢပ်ႈတေဢမ်ႇပဵၼ်လႆႈၶႃႈ။ ၵူၺ်းၵႃႈ ပေႃးဝႃႈလွႆၶဝ်ၵဝ်းတိၵ်းတိၵ်းၵေႃႈ တေၸၢင်ႈပဵၼ်ပၢင်တိုၵ်းယူႇၶႃႈ။ မၼ်းဢမ်ႇႁၼ်လီ ၸဝ်ႈယွတ်ႈသိုၵ်း ႁူပ်ႉထူပ်းၵူၼ်းမိူင်းၼႃႇလႄႈ မၼ်းၸဝ်ႈၵႅၼ်ႇ ဝူၼ်ႉၼၼ်ႉ ဢေႃႈၶႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵူၺ်းဝၼ်းပႄႉ ၵူၺ်းဝၼ်းပႄႉႁၢမ်းၼမ်လႃႈ မၼ်းဢွၼ်ႇ။ ဢဝ် ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ဝၢၼ်ႈႁၢမ်းၼႆႉ ၶဝ်ၶႂ်ႈလၢတ်ႈၼႄပၼ်ဝႃႈ ဝၢၼ်ႈႁၢမ်းမိူင်းႁၢမ်းၼႆႉ တင်ႈတႄႇပီ 1996 မႃးယဝ်ႉၶႃႈ။ ဝၢၼ်ႈႁဝ်းမိူင်းႁဝ်းၶႃႈ ႁၢမ်းၼႆႉၶႃႈၼႃႇ။ ၵေႃႈ ၸဝ်ႈယွတ်ႈ ၵူၼ်းမိူင်းပၢႆႈၼႆႉ ပၢႆႈတႄႇမိူဝ်ႈပၢၼ်ၸဝ်ႈၾႃႉပုၼ်ႉၶႃႈဢေႃႈ။ ၵူၼ်းမိူင်းပၢႆႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပႆႇၶႂ်ႈသႄႉၼႄၵၼ်ၶႃႈၼေႃႈ။ ဝၢၼ်ႈႁၢမ်းၼႆႉတႄႉ မၼ်းၸဝ်ႈႁၢမ်းၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းတႆး SSA ၵူၺ်း။ တေႃႈၼင်ႇ တၢင်းဝဵင်းသီႇသႅင်ႇၶဝ်ယူႇၼႆႉ တမ်ႇမီးသိုၵ်းတႆးသေၸုမ်း ဝၢၼ်ႈၼၢင်းႁၢမ်း။ တၢင်းဝဵင်းသီႇသႅင်ႇၼႆႉ တမ်ႇမီးသိုၵ်းတႆးသေၸုမ်း တၢင်းဝၢၼ်ႈၼၢင်းႁၢမ်းၶဝ်ဢေႃႈ ၼႃႇ။ ၵွပ်ႈၼၼ်လႄႈ ယႃႇပေဢဝ်လွင်ႈဝၢၼ်ႈႁၢမ်းသေ ႁဝ်းၶိုၼ်းမႃးၺၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၼႆၶႃႈ ဢၼ်တီႈၶဝ်လႆႈလၢတ်ႈၵႂႃႇၼႆႉၵေႃႈ ဢွၼ်ၵၼ်ထတ်းသၢင်တူၺ်း ၶဝ်လၢတ်ႈတႄႉ ပေႃးဝႃႈပီႈၼွင်ႉၶႃႈ ဝႆႉၼမ်ႉၸႂ် ၽိူၵ်ႇသိုၼ်ႈၶဝ်ႈသႂ်ႇၽႃႇၵၢင်ဝၢင်းၶိုင်ႈၼႆၸိုင် ပီႈၼွင်ႉၶႃႈ တေလႆႈႁူပ်ႉထူပ်းလွင်ႈပဵၼ်တႄႉမၼ်း တေလႆႈႁူႉၸၵ်းလွင်ႈပိူင်ပဵၼ်တႄႉလႄႈ တေလႆႈမီးတၢင်းပွင်ႇၸႂ် ၼႂ်းၵၢၼ်ၸိူဝ်ႉၶိူဝ်း ၵၢၼ်ၸိူဝ်ႉၸၢတ်ႈႁဝ်း တေလႆႈႁူႉပႃးဝႃႈ သိုၵ်းတႆးႁဝ်း ႁဵတ်းသင်တႄႉတႄႉ ယဝ်ႉသိုၵ်းတႆးႁဝ်း ၸုမ်းလႂ် ဢၼ်ႁၵ်ႉဝၢၼ်ႈႁၵ်ႉမိူင်းတႄႉတႄႉၼၼ်ႉၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ တေလႆႈပွင်ႇၸႂ်ၵၼ်မႃးလွႆးလွႆး ၼႃႇ။ ပေႃးဝႃႈ သူၸဝ်ႈထွမ်ႇတီႈၶဝ်လၢတ်ႈလၢႆႉသူတ်းၼႆၸိုင် ယႃႇပေဢဝ်ၸႂ်ဢၶတိသေထွမ်ႇ၊ ယႃႇပေဢဝ်ၸႂ်ၸပ်းၽင်ႇၸပ်းၽၢႆႇသေထွမ်ႇ ၼႃႇ။ သူၸဝ်ႈဝႆႉၼမ်ႉၸႂ်ၽႃႇၵၢင်ဝၢင်းၶိုင်ႈသေ ထွမ်ႇဢဝ်လီလီ ထွမ်ႇဢဝ်လွႆးလွႆး။ ယဝ်ႉၵေႃႈ ၼႂ်းမွၵ်ႇဢွၵ်းဢွၵ်း ႁူဝ်ၸႂ်ႁဝ်းၼၼ်ႉ ထတ်းသၢင်တူၺ်းၸွမ်းဝႃႈ မၼ်းလၢတ်ႈမႃးၼၼ်ႉ ၸိူင်ႉႁိုဝ်ပဵၼ်ႁိုဝ်တႄႉတႄႉၼႆႉ ၸွင်ႇမၼ်းၸႂ်ႈၸွမ်းလွင်ႈပိူင်ပဵၼ်တႄႉမၼ်းႁႃႉၼႆႉ လူဝ်ႇလႆႈမီးၼမ်ႉၸႂ်ၸိူင်ႉၼႆ ႁဝ်းၸင်ႇတေလႆႈႁူႉလွင်ႈပိူင်ပဵၼ်တႄႉဝႃႈ မၼ်းလၢတ်ႈမႃးၸႂ်ႈဢမ်ႇၸႂ်ႈ ၼႃႇ။ ပေႃးဝႃႈႁဝ်းလၢတ်ႈၵႂၢမ်းသေ ပေႃးဝႃႈႁဝ်းၵေႃႈထွမ်ႇပိူၼ်ႈလၢတ်ႈၵႂၢမ်းၼႆ ႁဝ်းသမ်ႉဝူၼ်ႉၸွမ်း ဢၢၼ်ႇၸွမ်း ၼႆၸိုင် ႁဝ်းဢမ်ႇလႆႈတီႈပွင်ႇၸႂ်သင်ၶႃႈ ၼႃႇ။ မိူၼ်ၼင်ႇႁဝ်းထွမ်ႇတြႃးၼႃႇ ထွမ်ႇတြႃး ႁဝ်းထွမ်ႇမႃးသဵင်မၼ်းၵူၺ်း ႁဝ်းဢမ်ႇႁူႉၸၵ်းတီႈပွင်ႇမၼ်းၼႆ ႁဝ်းတေထွမ်ႇမႃးသင် ဢမ်ႇၸႂ်ႈႁႃႉ။ ႁဝ်းထွမ်ႇတြႃးၼႆႉ ၸဝ်ႈသြႃႇႁဝ်း ၸဝ်ႈၸၢင်ႈႁဝ်း ႁေႃးတြႃး ဢၼ်လႂ်လၢႆလၢႆ ယဝ်ႉလွင်ႈပိူင်ပဵၼ်တီႈႁဝ်းပဵၼ် ႁဝ်းႁဵတ်းၼႆႉ သမ်ႉၸွင်ႇမၼ်းထုၵ်ႇမႅၼ်ႈတၢင်းတီႈ ဢၼ်တြႃးတီႈႁဝ်းၵႂႃႇထွမ်ႇ ၸွင်ႇႁဝ်းၵႂႃႇႁပ်ႉတြႃး ႁဝ်းၵႂႃႇထွမ်ႇတြႃးၼၼ်ႉ ႁဝ်းတေလႆႈဢဝ်မႃးသွၼ်ၼႂ်း ၸတ်းပၼ်ၼႂ်းၽဝႁဝ်းၼၼ်ႉၼႆႉ ၸွင်ႇႁဝ်းႁပ်ႉမႃးႁဵတ်းလႆႈ ၼႂ်းၽဝႁဝ်း ၸႂ်ႈႁႃႉ။ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ ႁဝ်းလၢႆႉသူတ်းၼႆႉၵေႃႈ ၼင်ႇၼၼ် သူၸဝ်ႈမႃးထွမ်ႇၼႆႉၵေႃႈ ပေႃးသူၸဝ်ႈဢမ်ႇလဵပ်ႈႁဵၼ်းၸွမ်း ဢမ်ႇထတ်းသၢင်ၸွမ်း ဢမ်ႇတႅၵ်ႈၼိူင်းၸွမ်းၼႆၸိုင် သူၸဝ်ႈၵေႃႈ တေဢမ်ႇလႆႈတၢင်းပွင်ႇၸႂ်သင်။ ပေႃးသူၸဝ်ႈမႃးထွမ်ႇၼႆ သူၸဝ်ႈသမ်ႉဢဝ်ၼမ်ႉၸႂ်ဢၶတိ ၸၼ်ၸၢင်ႈလွင်ႈသုၼ်ႇတူဝ်သေၼႆ သူၸဝ်ႈၵေႃႈ တေဢမ်ႇႁူႉလွင်ႈတီႈဝႃႈ ၶဝ်လၢတ်ႈၼၼ်ႉ တႄႉၼႆႉ ဢမ်ႇတႄႉ သူၸဝ်ႈတေဢမ်ႇမီးဝၼ်းတေပွင်ႇၸႂ်လႆႈ။ ၵွပ်ႈၼၼ်ၸိုင် လွင်ႈပႅင်းၸင်းၵၼ်ၼၼ်ႉ ဝႆႉသေၵမ်းၼိုင်ႈသေၵွၼ်ႇ။ ႁဝ်းမႃးထွမ်ႇတူၺ်းဝႃႈ တီႈလၢတ်ႈၵႂႃႇၼၼ်ႉ ၸွင်ႇမၼ်းၸႂ်ႈႁႃႉ မႅၼ်ႈႁႃႉၼႆ တႄႉယူႇႁႃႉၼႆ ဢၼ်ၼႆႉ လွင်ႈယႂ်ႇတီႈသုတ်းၶႃႈ ၼႃႇ။ ဢၼ်ၶႃႈလၢတ်ႈၼႆႉ မၼ်းလွင်ႈယႂ်ႇ ပဵင်းတၢၼ်ႇတီႈသူၸဝ်ႈ မေႃထတ်းသၢင်ၶႃႈ။ ပေႃးဝႃႈသူမေႃထတ်းသၢင် မေႃတႅၵ်ႈၼိူင်း ဢၼ်ၼိုင်ႈလႄႈဢၼ်ၼိုင်ႈ မႃးတႅၵ်ႈၼိူင်းၵၼ်တူၺ်းၼႆၸိုင် ဢၼ်ၼႆႉၶႃႈ မၼ်းမီးၵႃႈၶၼ် လႄႈ ၶိုၵ်ႉၵျႃႉသေတီႈၶဝ်လၢတ်ႈၵွၼ်ႇၶဝ်ၼႃႇ။ ဢူဝ်ႇၶေႇ ႁဝ်းၶႃႈၶိုၼ်းမႃးၶဝ်ႈၶိုၼ်းႁူဝ်ၶေႃႈမၼ်းၶႃႈၼေႃႈ။ ၼႆႉၶႃႈၼေႃႈ ၵဵဝ်ႇၵပ်းလွင်ႈမိူင်းတႆးႁဝ်းၶႃႈၼႆႉၼႆႉ ပွတ်းတွၼ်ႈလႂ်ၵေႃႈ ပႆႇလႆႈၵတ်းယဵၼ်သေ ပွတ်းသေတွၼ်ႈၶႃႈၼေႃႈ သေတွၼ်ႈၶႃႈၼေႃႈ။ ဢမႃႇၼႃႈတီႈတင်းလၢႆၵေႃႈ မၼ်းပႆႇပဵၼ်ၼႃႈတီႈမၼ်ႈၵိုမ်း မၼ်ႈၵႅၼ်ႇမၼ်ႈၵိုမ်းသင်လႆႈ။ ၼႃႈတီႈသိုၵ်းတႆးၵုမ်းထိင်းဝႆႉသေတႃႉၵေႃႈ ပႆႇလၢတ်ႈလႆႈဝႃႈ မၼ်းၵတ်းယဵၼ် တေဢမ်ႇမီးၽေးၶဵၼ် တေဢမ်ႇမီးပၢင်တိုၵ်းယဝ်ႉၼၼ်ႉ ဢမ်ႇပႆႇလၢတ်ႈလႆႈၶႃႈ။ ၵွပ်ႈဝႃႈ ဝၢၼ်ႈမိူင်းႁဝ်းၼႆႉ မၼ်းပႆႇ မိူင်းၼႆႉ မိူင်းၸိုင်ႈတႆးယူႇ ၵူၺ်းၵႃႈ ပႆႇၶဝ်ႈပဵၼ်တၢင်းၵၢၼ် ၼႂ်းၵမ်ႇၽႃႇပႆႇယွမ်းႁပ်ႉ ၼႂ်းၵမ်ႇၽႃႇပႆႇမၵ်းမၼ်ႈဝႃႈ ၼႆႉပဵၼ်မိူင်းတႆး ၽႂ်တေဢမ်ႇလႆႈၶဝ်ႈပူၼ်ႉပႅၼ်ၼႂ်းမိူင်းတႆးၼႆႉ မၼ်းပႆႇမီးၶႃႈ။ ၵွပ်ႈၼၼ် မိူင်းႁဝ်းတိုၵ်ႉပဵၼ်မိူင်းလုၵ်ႉၽိုၼ်ႉယူႇ။ တႃႇတေႁႂ်ႈလႆႈၵတ်းယဵၼ် မိူၼ်ၼင်ႇမိူင်းလွတ်ႈလႅဝ်းၵွၼ်းၶေႃၼၼ်ႉ မၼ်းပဵၼ်ၵႂၢမ်းလႆႈၶႃႈ။ ၵၢၼ်လုၵ်ႉၽိုၼ်ႉဢဝ်ဝၢၼ်ႈဢဝ်မိူင်းၼႆႉ မၼ်းပႆႇယဝ်ႉပႆႇတူဝ်ႈ တေႁႂ်ႈၵတ်းယဵၼ်မၼ်းၼႆႉ ၵတ်းယဵၼ်လႆႈၸိူင်ႉႁိုဝ် ၸႂ်ႈၶႃႈ။ ၵၢၼ်ငၢၼ်းႁဝ်းပႆႇယဝ်ႉသေ ႁဝ်းတေလႆႈယူႇၵတ်းၵတ်းယဵၼ်ၼၼ်ႉ မၼ်းတေႁဵတ်းၵေႃႈပဵၼ်လႆႈ ၵမ်းၵၢၼ်ႁဝ်းၶႃႈၵေႃႈ တူၵ်းလိုၼ်းပိူၼ်ႈၼႆၵူၺ်းၶႃႈဢေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈတေလႆႈပွင်ႇၸႂ်ၼေႃႈ။ ဢၼ်ၼႆႉၼႃႇ မိူင်းတႆးပွတ်းႁွင်ႇ သုၵ်ႉယုင်ႈဢွၼ်ႇၵဝ်ႇၼႆႉၵေႃႈ သိုၵ်းတႆးၶႃႈ ဢမ်ႇၵႄႈၶႆသင် ၶတ်းၸႂ်ၵႄႈၶႆယူႇၶႃႈ။ ၵူၺ်းၵႃႈ ၵၢၼ်ၼႆႉ မၼ်းၼမ်သေၵူၼ်းဢေႃႈ ၵၢၼ်ၼႆႉ။ ႁဝ်းတေႃႇသူႈတင်းမၢၼ်ႈ ၶဝ်တင်း 70 ပီပၢႆ ႁဝ်းတေပႆႇပေႉမၢၼ်ႈလႆႈ။ ယဝ်ႉဝၼ်းမိူဝ်ႈၼႆႉ ၽူႈၶဵၼ်ႁဝ်း ဢမ်ႇၼၼ်ၵေႃႈ ၵူၼ်းတီႈမႃးယႃႉမႃးၵဝ်းၶႃႈၵေႃႈ ပေႃႇပွၵ်ႈပဵၼ်မႃးထႅင်ႈ ပဵၼ်ဢမ်ႇႁူႉလၢႆမူႇလၢႆၸုမ်း။ ႁဝ်းတေႃႇသူႈမၢၼ်ႈၸုမ်းလဵဝ် ၶဝ်တင်း 70 ပီပၢႆ ႁဝ်းတေပႆႇၵႂႃႇထိုင်တၢင်းလႂ်လႆႈ။ ဢၼ်ၵူၼ်းယႃႉၵူၼ်းၵဝ်းသမ်ႉ ပေႃႇပွၵ်ႈပဵၼ်မႃးဢဝ်တိၵ်းတိၵ်းၼႆၼႆႉ ၵၢၼ်ႁဝ်းၶႃႈၼႆႉ မၼ်းၼမ်မၼ်းမိူၼ်ၼႆ။ ၵူၼ်းႁဵတ်းၵၢၼ်သမ်ႉဢေႇ ၵူၼ်းသႄႉ ၵူၼ်းၼႄး ၵူၼ်းဝႄႈဢဝ်တူဝ်လွတ်ႈသမ်ႉၼမ် တႆးႁဝ်းၶႃႈ ဝၼ်းမိူဝ်ႈၼႆႉ ၸင်ႇဝႃႈ ၵၢၼ်ႁဝ်းၶႃႈ မၼ်းယဝ်ႉလႆႈ။ ၵူၼ်းၵိၼ်လူမ်မၼ်းၼမ် ၵူၼ်းၵိၼ်လူမ်ၼႆႉ ၸွင်ႇႁူႉၸၵ်းတီႈပွင်ႇမၼ်း ၵူၼ်းၵိၼ်လူမ်။ ၵူၼ်းၵိၼ်လူမ် ဢၼ်ဝႃႈၼၼ်ႉ မၼ်းပၢႆႈမိူဝ်ႈယၢပ်ႇ မၼ်းၸွႆႈမိူဝ်ႈငၢႆႈၶႃႈ။ ပေႃးယၢပ်ႇလႆႈပၢႆႈဢႃႈ ပေႃးငၢႆႈမၼ်းသမ်ႉ ႁဵတ်းၵႅင်ႈမႃးႁႃၸွႆႈဢႃႈ မၼ်းပဵၼ်ၸိူင်ႉၼၼ်ၶႃႈ ၵူၼ်းၵိၼ်လူမ်ဢႃႈ ပိူၼ်ႈႁွင်ႉ။ ၼႂ်းတႆးႁဝ်းၶႃႈ ၼႂ်းၸိူဝ်ႉၶိူဝ်းႁဝ်းၶႃႈၼႆႉ မၼ်းမီးၵူၼ်းၸိူင်ႉၼႆ မၼ်းၼမ်ၶႃႈၼႃႈ။ ၵႃးၽႃႇၵၼ်တီႈဝၢၼ်ႈႁႆးၼၼ်ႉ ၸဝ်ႈၵႃးတင်းတၢင်ႇသႆး လႆႈယေႃႇပိူၼ်ႈယူႇၶႃႈ။ လွင်ႈၼႆႉတႄႉ ၶႃႈဢမ်ႇပႆႇလႆႈႁူႉၸွမ်းၶႃႈ လွင်ႈယေႃႇသႆႈတႅၼ်းၶိုၼ်းတႄႉၶႃႈၼႃႈ။ တူၺ်းလၢႆးမၼ်းတႄႉၵေႃႈ ၵႃးတၢင်ႇသႆးတႄႉ တေလႆႈဢဝ်ပုၼ်ႈၽွၼ်းတင်းသဵင်ႈၶႃႈယူႇ။ ၵွပ်ႈပိူဝ်ႈဝႃႈ ပလိၵ်ႈမၼ်းၶၢတ်ႇၶႃႈၼေႃႈ၊ ပလိၵ်ႈမၼ်းဢမ်ႇလႆႈသေၵေႃႈ လေႃႈလူင်းၵုင်းၵႂႃႇ လူင်းၵႂႃႇၽႃႇသႂ်ႇၵႃးၽွတ်ႉသီၶၢဝ်။ ၵႃးၽွတ်ႉသီၶၢဝ်ၵေႃႈ တၢင်းလင်ဢဝ်ၺႃး ၵႃးတၢင်ႇသႆး တၢမ်ၵူၼ်ႈမၼ်း မၼ်းၵေႃႈလေႃႈၵႂႃႇသွၵ်ႈသႂ်ႇတဝ်ႈ တီႈၵူၼ်ႈၵႃးလူင်ၼေႃႈ၊ ၵႃး 18 မၢၵ်ႇၶဝ်ၼၼ်ႉ ၵႃးၽွတ်ႉသီၶၢဝ်ၵေႃႈ ႁူဝ်ၵေႃႈလႅဝ် ၵူၼ်ႈၵေႃႈလႅဝ်။ ယဝ်ႉၵေႃႈ ၵႃးတၢင်ႇသႆးသမ်ႉ လတ်းသိုဝ်ႈၶိုၼ်ႈၵႂႃႇတီႈပိူၼ်ႈလၢင်ႉၵႃးၼၼ်ႉၶႃႈၼေႃႈ။ ၵႃးတီႈပိူၼ်ႈမႃးလၢင်ႉဝႆႉၼိူဝ် တီႈပိူၼ်ႈလၢင်ႉၵႃးၼၼ်ႉၵေႃႈ ၺႃးၵႃးတၢင်ႇသႆးၵႂႃႇတမ်မၼ်းၵေႃႈ ႁူဝ်ၵေႃႈ ၵႂႃႇၽႅပ်ႉၸပ်း ႁူဝ်ၶႃႈၼေႃႈ၊ ႁူဝ်ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉၶႃႈၼႃႈ။ ႁူဝ်ၵေႃႈလႅဝ် ၵူၼ်းလၢင်ႉၵႃးၵေႃႈ ပၢႆႈငႃႇတေဢမ်ႇတၼ်းပူၼ်ႉၵွၼ်ႇၶႃႈ။ ယဝ်ႉၵူၼ်း မီးၵူၼ်းၶႃႁၵ်းၵေႃႉၼိုင်ႈၶႃႈၼေႃႈ၊ လွင်ႈႁတ်းမၢတ်ႇၸဵပ်းႁဝ်းႁႅင်းတႄႉၵေႃႈ ဢမ်ႇမီးၽႂ်ၼင်ႇၵဝ်ႇၶႃႈ။ ၵႃးတႄႉ ၺႃးယူႇသွင်လမ်းသၢမ်လမ်းၶႃႈၼေႃႈ၊ ၵႃးတႄႉၶႃႈၼႃႈ။ လႄႈတင်းပႃးတင်းလူတ်ႉၶိူင်ႈလမ်းၼိုင်ႈၼႆၶႃႈ။ ၵူၼ်းတႄႉၵေႃႈ ဢမ်ႇလႆႈမၢတ်ႇၸဵပ်းသင်ၶႃႈ။ မီးၵူၼ်းၵေႃႉၼိုင်ႈ တီႈမၼ်းၵျွၵ်းလူင်းၵႃးသေ ၶႃႁၵ်း၊ မီးၵေႃႉၼိုင်ႈၵေႃႉလဵဝ်ၵူၺ်း တီႈမၢတ်ႇၸဵပ်းႁဝ်းႁႅင်းၵေႃႈၶႃႈၼႃႈ။ လိူဝ်ၼၼ်ႉတႄႉၵေႃႈ လွတ်ႈၽေးၵၼ်လီယူႇၶႃႈ။ ၵွပ်ႈဝႃႈ ၵႃးတၢင်ႇသႆးၼႆႉ မၼ်းၼၵ်းၶႃႈၼႃႈၼေႃႈ၊ သမ်ႉလူင်းၵုင်းၶႃႈၼႃႈ။ ပေႃးပလိၵ်ႈၵွႆၵေႃႈ ၵႃႈမီးၵႃႈလႅၼ်ႈၵူၺ်းၵေႃႈ မၼ်းတေဝႆးလိူဝ်သေ ဢၼ်တီႈမီးၵီႇယႃႇၵၼ်ၶဝ်ၼႆႉ မၼ်းၵႄႈပဝ်ႇၶႃႈၼႃႈၼေႃႈ။ ၵႄႈပဝ်ႇၵေႃႈ ၽီၵေႃႈ မၼ်းၵေႃႈ ၵႃႈမီးၵႃႈလေႃႈဝႆႉ သမ်ႉလူင်းၵုင်း သမ်ႉပဵၼ်ၵႃးတၢင်ႇသႆး မၼ်းၼၵ်းၶႃႈလႄႈ။ မၼ်းငၢႆႈငၢႆႈၶႃႈၼၼ်ႉ ၵႃးတၢင်ႇသႆး ၼႆၶႃႈၼေႃႈ။ ၵႃးၵေႃႈၼမ်ၼႃႇၶႃႈလႄႈ မိူဝ်ႈလဵဝ် ဝၢၼ်ႈႁႆးၵေႃႈ ၵႃးၵေႃႈ ၵမ်းလီတူဝ် ယၢမ်းမိူဝ်ႈယၢမ်းၽွင်း လွၼ်ႇလူင်းၵျွင်းဢႃႈ လူင်းႁူင်းႁဵၼ်းၼေႃႈ သင်ယၢမ်းမိူဝ်ႈၼၼ်ႉ ၶႅၼ်းလွၼ်ႇၼႆႉ လွၼ်ႇသမ်ႉၼမ် ႁေႃႈလူတ်ႉႁေႃႈၵႃး ၸွမ်းတႃႈၸွမ်းတၢင်းၼၼ်ႉ သင်ၼၼ်ႉၼႆ တေၺႃးၵၼ်ၼမ်ၶႃႈ။ ယင်းၶႅၼ်း ယၢမ်းမိူဝ်ႈယၢမ်းၽွင်း လွၼ်ႇလူင်းႁူင်းႁဵၼ်းယဝ်ႉၵႂႃႇၶႃႈၼႃႈ။ သူသမ်ႉလီၼႃႇယဝ်ႉႁႃႉ၊ တၢင်းႁဵတ်းသူ ဢဝ်ဝႃႉမႃးယိုဝ်းတႆးၼႆႉ သူဝူၼ်ႉဝႃႈသူလီၼႃႇႁႃႉ။ လွင်ႈဢဝ်ဝႃႉမႃးယိုဝ်းတႆးၼႆႉ ပေႃးပဵၼ်လွင်ႈတႄႉမၼ်းၵေႃႈ ၶႃႈဝႃႈလႆႈတွပ်ႇဝၼ်းမိုဝ်းဝႆႉ။ ၵွပ်ႈဝႃႈ မိူဝ်ႈယၢမ်းၽွင်း ၸဝ်ႈၵွၼ်းၸိူင်း ႁူမ်ႈၶႄႇၽိူၵ်ႇႁေ တိုၵ်းတႆးႁဝ်းၶႃႈၼၼ်ႉ ၼၼ်ႉ ၸဝ်ႈၵွၼ်းၸိူင်း ဢဝ်ဝၼ်းမိုဝ်းဝႆႉ မိူဝ်ႈပၢၼ်ၸဝ်ႈၵွၼ်းၸိူင်းၶႃႈၼႃႈ။ ၵႂႃႇဢၢၼ်ႇတူၺ်းပိုၼ်းၶိုၼ်းၶႃႈလႄႈ။ မိူဝ်ႈယၢမ်းၼင်ႇၼၼ် တပ်ႉသိုၵ်းၸိုင်ႈတႆး SSA ၼႆႉ ပဵၼ်လွင်ႈၽွမ်ႉႁူမ်ႈၵၼ်လီၶႃႈ။ ၵူဝ်းၵၢင်ႉၵေႃႈ ယူႇၼႂ်းတပ်ႉသိုၵ်းၸိုင်ႈတႆး SSA ဢႃႈ၊ သိုၵ်းလွႆမူႇလႅၼ်ၼၼ်ႉၵေႃႈ ယူႇၼႂ်းတပ်ႉသိုၵ်းၸိုင်ႈတႆး SSA ဢႃႈ၊ မိူင်းလႃးၵေႃႈ ယူႇၼႂ်းတပ်ႉသိုၵ်းၸိုင်ႈတႆး SSA ၶႃႈ။ မိူဝ်ႈၼၼ်ႉ သိုၵ်းတႆးၶႃႈ ပႆႇတႅၵ်ႇၵၼ်ၶႃႈ။ ၵူၺ်းၵႃႈ ၸဝ်ႈၵွၼ်းၸိူင်းၼႆႉ ပဵၼ်ၵူၼ်းတီႈဢမ်ႇယွမ်းႁပ်ႉ ၸဝ်ႈမႄႈၼၢင်းႁိူၼ်းၶမ်းသေ တႅၵ်ႇယႅၵ်ႈၵႂႃႇသေၵေႃႈ ၵႂႃႇတင်ႈပဵၼ်တပ်ႉသိုၵ်း SURA သေ ႁူမ်ႈတင်းၶႄႇၽိူၵ်ႇ။ ပေႃးႁူမ်ႈတင်းၶႄႇၽိူၵ်ႇသေ ၵဝ်ႇၼႂ်းတပ်ႉသိုၵ်းၸိုင်ႈတႆး ပေႃးထွင်ႇဝႃႈ ႁူမ်ႈတင်းၶွမ်ႇမိဝ်ႇၼိတ်ႉ ၶႄႇလႅင်ၼၼ်ႉလႄႈ ၸဝ်ႈၵွၼ်းၸိူင်း ဢွၼ်ၶႄႇၽိူၵ်ႇၵႂႃႇတိုၵ်း တပ်ႉသိုၵ်းၸိုင်ႈတႆး ပေႃးထွင်ႇ။ ဢၼ်ၼႆႉၼႆႉ ၵူၼ်းၸိူဝ်းဢၼ်လႆႈႁူမ်ႈပၢင်တိုၵ်းၸွမ်း ပႆႇတၢႆၶႃႈ၊ ပိူၼ်ႈတိုၵ်းတွင်းၵၼ်လီယူႇၶႃႈ။ ယဝ်ႉၵေႃႈ ၸဝ်ႈၵွၼ်းၸိူင်း မႃးၵဵပ်းၵူၼ်းမိူင်းတႆး ပေႃးလႆႈၵႂႃႇ 200 ၵႂႃႇလႅၵ်ႈၵွင်ႈၶႄႇၽိူၵ်ႇ 100၊ ဢဝ်ၵူၼ်း 100 ပၼ်ၶႄႇၽိူၵ်ႇ ဢဝ်ၵွင်ႈၶႄႇၽိူၵ်ႇမႃး 100။ ယဝ်ႉၵေႃႈ ပေႃးတိုၵ်းမႃးသမ်ႉ ဢဝ်ၶႄႇၽိူၵ်ႇမႃးၸွႆႈႁေ ၸွႆႈၵၼ်တိုၵ်း တိုၵ်းပႅတ်ႈတပ်ႉသိုၵ်းၸိုင်ႈတႆး SSA ၼႆႉၼႆႉ ၼႆႉၸွင်ႇသူႁူႉၶႃႈ လွင်ႈပိုၼ်းၸိူင်ႉၼႆ။ ဝၼ်းမိူဝ်ႈၼႆႉ သင်ဝႃႈသူၸဝ်ႈဝႃႈ သူၼ်ၵၼ်ဝႃႈ ၶူဝ်းၶဵဝ်ဢဝ်ဝႃႉမႃးယိုဝ်းသူၼၼ်ႉ ၸင်ႇပွင်ႇဝႃႈ တွပ်ႇဝၼ်းမိုဝ်းၵၼ်ၵူၺ်းၵေႃႈ ၶႃႈဝႃႈတႄႉ။ မိူဝ်ႈယၢမ်းၽွင်းသူလူင်းလၢႆးမိုဝ်း NCA မႂ်ႇမႂ်ႇၵေႃႈ သူၵေႃႈဢဝ်တိုဝ်ႉတၢင်း NCA သေ မိူဝ်းထူဝ်းၼႃႈတီႈ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၶႃႈလႄႈ။ ဢၼ်တီႈဢမ်ႇၸႂ်ႈၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး သူၸမ်ၵႂႃႇလႄႈ။ တီႈၼႃႈတီႈပဢူဝ်းၵေႃႈ သူဢမ်ႇၵႂႃႇ မိူၼ်ၼင်ႇ တၢင်းသီႇသႅင်ႇ ပၢင်လွင်း ႁူဝ်ပူင်း တၢင်းၽၢႆၶုၼ်မိူင်းပၢႆး တၢင်းယွင်ႁူၺ်ႈၸိူဝ်းၼႆႉ သူၵေႃႈတမ်းၵႂႃႇ။ သူမိူဝ်းၵႂႃႇဢဝ် NCA သေ မိူဝ်းၵႂႃႇတိုၵ်းသူၼ်း ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တၢင်းလႃႈသဵဝ်ႈ တၢင်းၼမ်ႉၶမ်း သူၼႆႉ မိူဝ်းသင် မိူဝ်းသင်။ ၼႆႉၼႃႇ သူမိူဝ်းယႃႉမိူဝ်းၵဝ်းပိူၼ်ႈဢွၼ်တၢင်းၼႃႇ၊ ဢဝ်မၢၼ်ႈမိူဝ်းယႃႉမိူဝ်းၵဝ်းပိူၼ်ႈဢွၼ်တၢင်းၶႃႈၼႃႇ။ လႆႈဝႃႈ တွပ်ႇဝၼ်းမိုဝ်းၵၼ်ၵူၺ်းၶႃႈ ဝၼ်းမိူဝ်ႈၼႆႉ။ လဵပ်ႈႁဵၼ်းတူၺ်းပိုၼ်းလီၶႃႈၼႃႇ။ ယဝ်ႉၵေႃႈ ပၢၼ်ၸဝ်ႈၵွၼ်းၸိူင်း ဢဝ်ၶႄႇၽိူၵ်ႇတိုၵ်း တပ်ႉသိုၵ်းၸိုင်ႈတႆး SSA ၵူၺ်းဢမ်ႇၵႃး ပၢၼ်ၸဝ်ႈၶုၼ်သႃႇမႃးၵေႃႈ ၶုၼ်သႃႇၵေႃႈ ဢဝ်ၶႄႇၵမ်ႈၼမ် ပဵၼ်ၵူၼ်းယႂ်ႇၵူၼ်းလူင်ၼၼ်ႉ ၽႅၼ်ၵၢၼ် ၽဵဝ်ႈမွႆးပႅတ်ႈ တပ်ႉသိုၵ်းၸိုင်ႈတႆး SSA မိူဝ်ႈပၢၼ်ၶုၼ်သႃႇ။ ၼႆႉၶႃႈ ၸဝ်ႈ ၸဝ်ႈၸွင်ႇႁူႉၶႃႈ လွင်ႈၸိူဝ်းၼႆႉ ၸွင်ႇသူၸဝ်ႈႁူႉၶႃႈ လဵပ်ႈႁဵၼ်းတူၺ်းလီၶႃႈလႄႈ။ ၸူဝ်ႈပိူၼ်ႈမႃးတိုၵ်းတႆးၼႆႉ သွင်ၸုပ်ႈယဝ်ႉ ၸုပ်ႈၶုၼ်သႃႇသမ်ႉ ဢဝ်ၶႄႇ မႃးပဵၼ်ၽူႈဢွၼ်ႁူဝ် ၽူႈယိပ်းသိုၵ်းၼႂ်း MTA သေ လမ်းတိုၵ်းလမ်းၽဵဝ်ႈမူၺ်ႉ တပ်ႉသိုၵ်းၸိုင်ႈတႆး SSA ၼႆႉၵေႃႈ ထၢမ်ၽႂ်ထၢမ်ၶႃႈ ၼႂ်းသိုၵ်းၵဝ်ႇ MTA ၼၼ်ႉ ၸွင်ႇၸဝ်ႈတႄႉ ဢမ်ႇၸဝ်ႈတႄႉ ၸဝ်ႈတႄႉ ဢမ်ႇၸဝ်ႈတႄႉ ထၢမ်တူၺ်းၶႃႈလႄႈ။ ၵူၼ်းပႆႇတၢႆၶႃႈ ၵူၼ်းၼႂ်းသိုၵ်း MTA ၼၼ်ႉ ပႆႇတၢႆ မီးထႅင်ႈတင်းၼမ်ၶႃႈ ၵေႃႈထၢမ်တူၺ်းၶႃႈလႄႈ။ ၸွင်ႇၸႂ်ႈႁႃႉ ၵူၼ်းယႂ်ႇၵူၼ်းလူင်သူၼႂ်း MTA ၼၼ်ႉ ပဵၼ်ၶႄႇၵမ်ႈၼမ်သေ လမ်းတိုၵ်းလမ်းယိုဝ်းပႅတ်ႈ တပ်ႉသိုၵ်းၸိုင်ႈတႆး SSA ၼႆႉ ၸွင်ႇၸဝ်ႈတႄႉႁႃႉၼႆ ဢၢႆႈတႄႉဢၼ်ဝႃႈၼၼ်ႉ ၸႂ်ႈဢမ်ႇၸႂ်ႈၼႆ ထၢမ်တူၺ်းၶႃႈလႄႈ။ ယၢမ်းမိူဝ်ႈပၢၼ်ၸဝ်ႈၵွၼ်းၸိူင်းၵေႃႈ ၸဝ်ႈၵွၼ်းၸိူင်းၼႆႉ ဢွၼ်ၶႄႇၽိူၵ်ႇ လမ်းတိုၵ်းလမ်းၽဵဝ်ႈမူၺ်ႉပႅတ်ႈ တပ်ႉသိုၵ်းၸိုင်ႈတႆး SSA ပွတ်းႁွင်ႇၼႆႉ ၸဝ်ႈတႄႉႁႃႉ ဢမ်ႇၸဝ်ႈတႄႉႁႃႉၼႆ ထၢမ်တူၺ်းၶႃႈလႄႈ။ ထၢမ်ၼႂ်းၵူၼ်းမီးတၢင်းႁူႉၶႃႈလႄႈ။ ၵူၼ်းထဝ်ႈဢႃႇယု 60 70 ၸိူဝ်းပိူၼ်ႈယၢမ်ႈႁပ်ႉၵၢၼ်သိုၵ်း ပိူၼ်ႈႁူႉၶႃႈ လွင်ႈၸိူဝ်းၼႆႉ။ ၵဝ်ၶႃႈ တႆးဝၢၼ်ႈမိူင်းလႆႈၶေႃ ဢမ်ႇလၢတ်ႈလွင်ႈၶၢဝ်ႇၽၢင်ၶၢဝ်ႇပွမ် ဢမ်ႇလၢတ်ႈလွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ဢမ်ႇမၢၼ်ႇမႅၼ်ႈ ၵဝ်ၶႃႈဢမ်ႇလၢတ်ႈ။ ၵေႃႈထၢမ်တူၺ်းၶႃႈလႄႈ။ ၵွပ်ႈၼၼ် သင်ဝႃႈ ဝႃႉၸွႆႈၶူဝ်းၶဵဝ်တႄႉတႄႉၼႆၵေႃႈ ၸွႆႈတပ်ႉသိုၵ်းၸိုင်ႈတႆး SSA တႄႉတႄႉၼႆၵေႃႈ လႆႈဝႃႈ တွပ်ႇဝၼ်းမိုဝ်းဝႆႉ မၼ်းပႆႇပေႉၵွၼ်ႇ ပႆႇပေႉၵွၼ်ႇၶႃႈ။ ၵိုတ်းထႅင်ႈသွင်ပွၵ်ႈၵွၼ်ႇၶႃႈ။ ၼႂ်းပွၵ်ႈၼိုင်ႈၼၼ်ႉ ပႆႇယဝ်ႉၶႃႈၼႃႇ။ ၵိုတ်းထႅင်ႈသွင်ပွၵ်ႈၵွၼ်ႇ ဢၼ်လူဝ်ႇတွပ်ႇဝၼ်းမိုဝ်းၼၼ်ႉ။ ဢၼ်သူဝႃႈ ဢွၼ်ဝႃႉမႃးတိုၵ်းသူ ပေႃးၶႂ်ႈဢွၼ်ဝႃႉတိုၵ်းသူၼၼ်ႉတႄႉ မၼ်းယၢပ်ႇသင်သေ ၵွပ်ႈပိူဝ်ႈသင် ၵွပ်ႈဝႃႈ ဝႃႉ 171 မီးတိၼ်လွႆတႆးလႅင်းသူၵူၺ်း။ ပေႃးဝႃႈၶႂ်ႈဢွၼ်ဝႃႉတူပ်ႇႁူဝ်သူၼၼ်ႉ မၼ်းငၢႆႈငၢႆႈၵူၺ်း ဢမ်ႇၸႂ်ႈႁႃႉ။ တပ်ႉလုမ်းၶဝ်ဢွၼ်ၵၼ်ၵႄႈၶၢဝ်ႇ ဢိၼ်ႇၾူဝ်ႇ ထူၼ်ႈယဝ်ႉၶႃႈ။ ၶဝ်ၵႃႈၶႂ်ႈၵႄႈလႃႈ မၼ်းပဵၼ်လွင်ႈတႄႉမၼ်း ၵူၼ်းၼႂ်းပိုၼ်ႉတီႈပိူၼ်ႈႁူႉၶႃႈ လွင်ႈၶဝ်မႃးပွႆႇမၢၵ်ႇသႂ်ႇတပ်ႉသိုၵ်းၸိုင်ႈတႆး SSA ၶဝ်ၼၼ်ႉ ၶဝ်ၸၼ်ႁႅင်းၽၢႆးပၼ်ပိူၼ်ႈမူတ်းလႄႈ ၵွပ်ႈသင်ၼႆ ၶဝ်ၵူဝ်ၶႃႈၼႃႇ။ ဢၼ်တီႈၶဝ်လၢတ်ႈၵႂႃႇၼႆႉ ၵူၼ်းမိူင်းပွင်ႇၸႂ်ၼမ်ၶႃႈၼႃႇ မိူဝ်ႈလဵဝ်ၼႆႉ ၶဝ်တႅၵ်ႈၼိူင်းၼႆႉ ပၼ်ၶိုၼ်းမိူဝ်ႈယၢမ်းၽွင်း 1027 တိုၵ်းတင်းမၢၼ်ႈၼၼ်ႉ ၶဝ်တႅၵ်ႈၼိူင်းတၢင်းၼႆႉ မိူဝ်ႈၼၼ်ႉမႃးၼႃႇ။ ၼႆၶႃႈ ပေႃးဝႃႈႁဝ်းၶႃႈလၢတ်ႈၶၢဝ်ႇၼႆႉ ႁဝ်းၶႃႈလူဝ်ႇလၢတ်ႈယိူင်းၸူး ႁႂ်ႈၵူၼ်းမိူင်းပွင်ႇၸႂ်ၼမ်ၼမ်။ ႁဝ်းပႆႇလႆႈသႂ်ႇႁၢႆႉ လၢတ်ႈၸွမ်းလွင်ႈမၢၼ်ႇမႅၼ်ႈၼၼ်ႉၵူၺ်းၼႃႇ။ ႁဝ်းဢမ်ႇလူဝ်ႇသႂ်ႇႁၢႆႉ လၢတ်ႈၸွမ်းလွင်ႈမၢၼ်ႇမႅၼ်ႈၵူၺ်းၼႃႇ။ ၼႆၶႃႈၼႃႇ မိူဝ်ႈယၢမ်းၽွင်း ၵဝ်ၶႃႈဝႃႈၵႂႃႇမိူဝ်ႈဝႃးၵမ်းၼိုင်ႈၼေႃႈ၊ မိူဝ်ႈယၢမ်းၽွင်း 1027 သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်း PDF သိုၵ်း AA ၶဝ်တိုၵ်းတင်းမၢၼ်ႈ မိူင်းတႆးပွတ်းႁွင်ႇၼၼ်ႉ ယၢမ်းၽွင်းမိူဝ်ႈၼၼ်ႉ ပဵၼ်တိုဝ်ႉတၢင်းလီ တွၼ်ႈတႃႇတပ်ႉသိုၵ်းၸိုင်ႈတႆး SSA တေလူင်းပိုၼ်ႉတီႈ လူင်းၵဵပ်းသိုၵ်း လူင်းႁွမ်ႁႅင်းသိုၵ်း လႄႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၼၼ်ႉ တေလႆႈႁွမ်ႁႅင်းသိုၵ်းၼႆ ၵဝ်ၶႃႈဝႃႈလူး။ ၵူၺ်းၵႃႈဝႃႈ ဢၼ်တီႈၸၼ်ႁႅင်းၽႆး ဢမ်ႇပၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ လူင်းႁဵတ်းၵၢၼ်လႆႈတဵမ်တီႈၼၼ်ႉ ပဵၼ်ၸုမ်းၶူဝ်းလၢႆး ၵဝ်ၶႃႈဝႃႈၼႃႇ။ မိူဝ်ႈယၢမ်းၽွင်းၼၼ်ႉၼၼ်ႉ ၶူဝ်းလၢႆးတိုၵ်းတင်းတပ်ႉသိုၵ်းၸိုင်ႈတႆး SSA ၵူႈဝၼ်း ၸွင်ႇၸႂ်ႈၶႃႈ ၸွင်ႇသူတွင်းၶႃႈ။ ၵမ်းမႃးမူၵ်းယိုဝ်းဢႃႈ ၵမ်းမႃးဢဝ်တူၼ်းမႃးပွႆႇမၢၵ်ႇသႂ်ႇဢႃႈ ၵမ်းမႃးသွတ်ႉမၢၵ်ႇတႅၵ်ႇဢႃႈ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈလွင်ႈတႄႉမၼ်းၼႆႉ လွင်ႈတႄႉမၼ်း ၸွင်ႇၸႂ်ႈၶႃႈ။ ၼၼ်ႉၶႃႈၼႃႇ။ ၽိူဝ်ႇထိုင်ဝၢႆးသေ ၵူဝ်းၵၢင်ႉတင်းမၢၼ်ႈ ဢုပ်ႇၵၼ်ယဝ်ႉ လွင်ႈပၢင်တိုၵ်းပွတ်းႁွင်ႇၵေႃႈ ယဵၼ်ၵၼ်ၵႂႃႇ ၵိုတ်းလွႆ သိုၵ်းလွႆလႄႈတင်းမၢၼ်ႈၼႆႉ တိုၵ်းၵၼ်ဢီႈဢွတ်းၵႂႃႇပႆႇတႄႉတႄႉ မိူဝ်ႈၽွင်းၼၼ်ႉ။ ၵမ်းၼႆႉ ၶူဝ်းလၢႆးၵေႃႈၵိုတ်းဢႃႈ ဢမ်ႇတိုၵ်းတင်းၶူဝ်းၶဵဝ် ၵမ်းၼႆႉ ယဵၼ်ၵႂႃႇ ၸွင်ႇၸႂ်ႈ ယဵၼ်ၵႂႃႇ။ ၽိူဝ်ႇထိုင်ၵမ်းၼႆႉမႃး မိူဝ်ႈဝၼ်းထီႉ 23 သိုၵ်း TNLA လႄႈတင်း တပ်ႉသိုၵ်းၸိုင်ႈတႆး SSA ၶႃႈ မီးပၼ်ႁႃၵၼ် ၶဵင်ႈၶႅင်ၵၼ် သိုၵ်းတေႃႇၵၼ် ဝၼ်းထီႉ 23 24 ဝၼ်းထီႉ 25 မႃးၵေႃႈ ၸုမ်းၸဝ်ႈသိုၵ်းၵေႃႈ ၶိုၼ်းမႃးဢဝ်တူၼ်း မႃးပွႆႇမၢၵ်ႇသႂ်ႇ ၶိုၼ်းလဵဝ်ဝႆႉ 54 လုၵ်ႈ မႃးပွႆႇမၢၵ်ႇသႂ်ႇ တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၼႆႉ ၼႆၶႃႈ တူၺ်းၼႆၶႃႈ။ ႁဝ်းၶႃႈလူဝ်ႇလႆႈၵႂၢမ်းတူၺ်း ၵေႃႈလႆႈမႃးတႅၵ်ႈၼိူင်းတူၺ်း။ ဢၢႆႈတႄႉဝႃႈၼႆ ၸဝ်ႈတႄႉ ၸဝ်ႈတႄႉၼႆႉ ၼႆႉၵူၼ်းမိူင်းတေလႆႈႁူႉလွင်ႈပိူင်ပဵၼ်တႄႉမၼ်းၶႃႈ။ ပေႃးႁဝ်းလၢတ်ႈၼႆႉ လၢတ်ႈၸိူင်ႉၼႆၶႃႈ။ တူဝ်လၢတ်ႈတႅၵ်ႈၼိူင်းၼႆပၼ် ဢဝ်တီႈၼၼ်ႉတီႈၼႆႉမႃးတႅၵ်ႈၼိူင်းၼႆပၼ် ႁႂ်ႈၵူၼ်းမိူင်းပေႃးလႆႈႁၼ်မႃးလွင်ႈဢၼ်ဢွၵ်ႇမႃးၼၼ်ႉ ပဵၼ်ၸိူင်ႉႁိုဝ် ၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ပီႈၼွင်ႉၵူၼ်းမိူင်းၶႃႈ ၶႂ်ႈႁူႉၵေႃႈ ၼေႃႈ။ ၵွပ်ႈၼၼ် ပေႃးႁဝ်းဢမ်ႇလၢတ်ႈၸိူင်ႉၼႆၼႆ ၵူၼ်းမိူင်းတေဢမ်ႇပွင်ႇၸႂ်။ ပေႃးၵူၼ်းမိူင်းဢမ်ႇပွင်ႇၸႂ် ၵူၼ်းမိူင်းၼႆႉ တေၵႂၢင် တေထၢင်ႇၶူဝ်းလၢႆးလီ ၶူဝ်းလၢႆးလီၼႆ ဢွၼ်ၵၼ်ၵေႃႈ ယူႇၼႂ်းၶူဝ်းလၢႆးလီၼႆၸိုင် ၵႃႈလိုၼ်းမႃး ၶူဝ်းလၢႆးၼၼ်ႉ ပဵၼ်ဢၼ်တီႈၸွႆႈၸၼ်ႁႅင်းၽႆးပၼ်ပိူၼ်ႈ။ မိူဝ်ႈယၢမ်းၽွင်းသိုၵ်းလွႆ 1027 ၶဝ်ၼေႃႈ ယိုဝ်းၼင်ႇမၢၼ်ႈၼႆၼႆၸိုင် ၶူဝ်းလၢႆးၸၼ်ႁႅင်းၽႆးဝႆႉပၼ်မၢၼ်ႈ ၼိူဝ်တပ်ႉသိုၵ်းၸိုင်ႈတႆး SSA တေဢမ်ႇမီးၶၢဝ်းယၢမ်းလႆႈႁၢင်ႈႁႅၼ်းသိုၵ်းသင်ၼၼ်ႉၶႃႈၼႃႇ။ ၼႆႉ ၶူဝ်းလၢႆးယိုဝ်းတႄႉတႄႉ ယိုဝ်းတင်းၵျွၵ်ႉၵူႇဢၢင်ႇတေႃးဢႃႈ ယိုဝ်းတင်းပုၼ်ႈပွၼ်သၼိၼ်းဢႃႈ ယိုဝ်းတင်းၽႃလၢႆးမိူင်းပဵင်းဢႃႈ။ ၵမ်းမိူဝ်ႈယိုဝ်း မိူဝ်ႈလုမ်ႈတပ်ႉသိုၵ်း SSA ၶဝ် တင်းပၢင်သၵ်းပၢင်ပွႆး တင်းတူၵ်းၼမ်ႉလၢၼ်ႈဢႃႈ ၵမ်းမိူဝ်ႈၵၢင်မၢၵ်ႇႁၢင်ႈမၢၵ်ႇ တင်းမိူင်းၼၢင်းဢႃႈ ၸွင်ႇၸႂ်ႈၶႃႈ။ မိူဝ်ႈယၢမ်းၽွင်း 1027 ပိူၼ်ႈယိုဝ်းမၢၼ်ႈၼၼ်ႉ ၶူဝ်းလၢႆးၸၼ်ႁႅင်းၽႆးပၼ်မၢၼ်ႈဝႆႉ ၵူဝ်တပ်ႉသိုၵ်းၸိုင်ႈတႆး SSA ၼႆႉ လႆႈႁၢင်ႈႁႅၼ်းတူဝ်ႈတၼ်းၶႃႈၼႃႇ။ ၼႃႇ ၶူဝ်းလၢႆးတိုတ်ႇပၢင်တိုၵ်းၵူႈတီႈ ၸွင်ႇသူႁၼ်ႁိုဝ် ၸွင်ႇသူယိၼ်းႁိုဝ်ၶဝ်။ ၵမ်းၵေႃႈယိုဝ်းၵူၼ်းမိူင်းတၢႆၵၼ် ၵေႃႈယိုဝ်းပူႇၵႄႇတၢႆၵၼ် ၵေႃႈယိုဝ်းပူႇၵၢင်ႉတၢႆၵၼ်ၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ ၼႆႉၵဝ်ၶႃႈလၢတ်ႈ လွင်ႈမၢၼ်ႇမႅၼ်ႈမၼ်းၵူၺ်း။ ပေႃးထိုင်မၢၼ်ႈတင်းၵူဝ်းၵၢင်ႉဢုပ်ႇၵၼ်ၼႃႇ ယဵၼ်ၵၼ်ၵႂႃႇၵေႃႈ ၶဝ်ၵေႃႈယဵၼ်ၼႃႇ ၶဝ်ဢမ်ႇလူဝ်ႇၸၼ်ႁႅင်းၽႆးလူး။ ၽိူဝ်ႇထိုင်ၵႃႈၼႆႉ မိူဝ်ႈဝၼ်းပူၼ်ႉမႃး 3-4 ဝၼ်း 4-5 ဝၼ်းၼႆႉၵူၺ်း သိုၵ်းတႆးႁဝ်းၶႃႈလႄႈ တင်းသိုၵ်းလွႆ ၶဵင်ႈၶႅင်ၵၼ်သိုၵ်းၵၼ်ၼႆႉ ဝၼ်းထီႉ 25 ၵေႃႈ ၶူဝ်းလၢႆးၶဝ်ၵေႃႈ မႃးဢေႃးပၼ်ႁဝ်းၶႃႈၵမ်းလဵဝ် ၸွင်ႇၸႂ်ႈၶႃႈ။ မႃးဢေႃးပၼ်တပ်ႉသိုၵ်းၸိုင်ႈတႆးၵမ်းလဵဝ် ၸွင်ႇၸႂ်ႈၶႃႈ။ ၶိုၼ်းလဵဝ်ၵူၺ်း မၢၵ်ႇ 54 လုၵ်ႈၼႆႉ ပွႆႇသႂ်ႇတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ႁဝ်းၶႃႈၼႆႉ။ ဝၼ်းထီႉ 2 မႃးထႅင်ႈသမ်ႉ မႃးမူၵ်းယိုဝ်းထႅင်ႈ။ မိူဝ်ႈဝႃးၼႆႉၵေႃႈ သမ်ႉမႃးပွႆႇမၢၵ်ႇသႂ်ႇထႅင်ႈၶႃႈ။ မိူဝ်ႈၵၢင်ဝၼ်းပွၵ်ႈၼိုင်ႈ ႁူဝ်ၶမ်ႈ 6 မူင်းၼိုင်ႈ ပွၵ်ႈၼိုင်ႈၶႃႈၼႆႉ။ ၼႆႉ မိူၼ်ၼင်ႇၸၼ်ႁႅင်းၽႆးပၼ်သိုၵ်းလွႆၼႃႇ ၵမ်းၼႆႉသမ်ႉ။ ၼႆႉ ႁဝ်းၶႃႈလူဝ်ႇလၢတ်ႈပၼ်ႁႂ်ႈၵူၼ်းမိူင်း ပေႃးပွင်ႇၸႂ်ၸိူင်ႉၼႆၶႃႈ လၢတ်ႈၶၢဝ်ႇၼႆႉ။ ဢမ်ႇၸႂ်ႈလၢတ်ႈလူၺ်ႈတီႈ ဢမ်ႇမီးႁဵတ်ႇမီးၽူၼ် ယိပ်းၵမ်သင်ဝႆႉ ႁဝ်းဢမ်ႇလူဝ်ႇလၢတ်ႈ၊ လၢတ်ႈၸွမ်းၼင်ႇတီႈ မၢၼ်ႇမႅၼ်ႈ လွင်ႈပိူင်ပဵၼ်တႄႉမၼ်းၵူၺ်း။ ၵူၼ်းမိူင်းၵေႃႈႁၼ်ၸွမ်း ပေႃးၶႃႈလၢတ်ႈၵေႃႈ ႁႂ်ႈၵူၼ်းမိူင်းပေႃးႁၼ်ႁၢင်ႈၸွမ်းၵမ်းလဵဝ် ၸိူင်ႉၼႆၶႃႈ ၼႃႈ။ ၼႆႉၶႃႈ လီၽဵၼ်ႇတိူင်ႇတူၺ်းလီၶႃႈၼေႃႈ။ ၶႃႈတႄႉယုမ်ႇယူႇ ယိၼ်းၸူမ်းၶွပ်ႈၸႂ်ၶႃႈ တီႈပွင်ႇၸႂ်ၶႃႈၼေႃႈ။ လၢတ်ႈမႃး 3 ဝၼ်းယဝ်ႉ လၢတ်ႈတိၵ်းတိၵ်းၶႃႈလႃႈ။ ၶဝ်ၵေႃႈလၢတ်ႈတိၵ်းတိၵ်း ၶဝ်လႆႈမီးပုၼ်ႈၽွၼ်း လူဝ်ႇလၢတ်ႈ လၢတ်ႈတိၵ်းတိၵ်းၶႃႈ။ လွင်ႈတႄႉမၼ်းၼႆႉ လၢတ်ႈထုၵ်ႇမႅၼ်ႈ ပဵၼ်ၸိုဝ်ႈတႄႉယဝ်ႉ ပဵၼ်ၵူၼ်းဢမ်ႇႁူႉပိုၼ်းတၢင်းလင် ႁူႉဝႃႈၵႃႈတၢင်းၼႃႈၵူၺ်း ၸႂ်ႈယဝ်ႉၶႃႈ။ တူၺ်းၶႃႈလႄႈ မိူဝ်ႈၵႆႈၶႃႈဝႃႈၵေႃႈ ၸွင်ႇႁတ်းမႃးထဵင်ၶႃႈၼႃႇ။ မၼ်းဝႃႈ သိုၵ်းတႆးႁဝ်း SSA ဢဝ်ဝႃႉမႃးတိုၵ်းၶူဝ်းလၢႆးၼႆဝႃႇ။ ပေႃးဝႃႈတိုၵ်းတႄႉတႄႉၵေႃႈ တေႃႇဝၼ်းမိုဝ်းၵၼ်ၵူၺ်းၶႃႈၼႃႇ။ ယဝ်ႉၵေႃႈ သင်ဝႃႈတိုၵ်းတႄႉတႄႉ ႁဵတ်းသင်လႄႈ ႁဵတ်းသင်လႄႈ တင်းတပ်ႉသိုၵ်းၸိုင်ႈတႆး SSA သမ်ႉ ဢမ်ႇၸႂ်ႈဝႃႉတၢင်းဢွၵ်ႇၶူင်း ၸွႆႈတိုၵ်းၶႃႈလႃႇ။ ပေႃးပဵၼ်ၸိူင်ႉၼၼ် တိုၵ်းလွႆတႆးလႅင်းပႅတ်ႈၵမ်းလဵဝ်ၶႃႈလႄႈ ပူဝ်ႇမၢၵ်ႇၶႅမ်ႇ ၼႃႈၵွင်းမူး ပဵၼ်သိုၵ်းဝႃႉလၢႆလၢႆ။ မႁႃႇၵျႃႇၶဝ်ၸဝ်ႈၵေႃႈ ပဵၼ်သိုၵ်းဝႃႉၶႃႈလူး၊ မႁႃႇၵျႃႇ ဢၼ်ယူႇတၢင်းႁူဝ်မိူင်းၵေႃႈ ပဵၼ်သိုၵ်းဝႃႉၶႃႈလူးၼၼ်ႉ။ တီႈၵွင်းမူးမိူင်းၵေႃႈ မီးသိုၵ်းဝႃႉ 30 ပၢႆၶႃႈလူး ႁႅင်းသိုၵ်းဝႃႉ ယူႇၸွမ်းတီႈၵွင်းမူးမိူင်း တီႈၸဝ်ႈသိုၵ်းဝၼ်းလီၶဝ်ၼၼ်ႉ။ ပေႃးဝႃႈ ဝႃႉၸွႆႈပွတ်းႁွင်ႇတႄႉတႄႉ ႁဵတ်းသင်လႄႈ ပီႈၼွင်ႉဝႃႉၸိူဝ်းၼၼ်ႉ ယူႇလႆႈတႄႉ တင်းၵမ်းလဵဝ်ၶႃႈလႃႇ။ မိူင်းသၼ်ႇမိူင်းတူၼ်ၸိူဝ်း ၸွင်ႇပိူၼ်ႈၵူဝ် ပိူၼ်ႈႁတ်းၶဵင်ႇတႃႉတင်းထႆးၵွၼ်ႇ။ ၼႆႉၵေႃႈ ၶႃႈဢမ်ႇလႆႈထၢင်ႇလဵၵ်ႉၼႃႇ။ မိူင်းသၼ်ႇမိူင်းတူၼ်ၼႆႉ ပိူၼ်ႈႁတ်းၶဵင်ႇတႃႉတင်းထႆး၊ ထႆးၸဝ်ႈထွႆ ဝႃႉဢမ်ႇထွႆ။ ၼႆႉ သူဝူၼ်ႉဝႃႈ တေဢမ်ႇႁတ်းတိုၵ်းလွႆတႆးလႅင်းႁႃႉ သူၸဝ်ႈဝူၼ်ႉဝႃႈ။ ၸုမ်းလုၵ်ႉၶိုၼ်းၼင်ႇၵၼ် ဢမ်ႇႁတ်းတိုၵ်းၼႆ ဢမ်ႇၸႂ်ႈၶႃႈယဝ်ႉ။ တူဝ်ၼင်ႇမိူင်းထႆးၼႆႉ ပဵၼ်ၸိုင်ႈမိူင်းၵွၼ်ႇ။ မိူင်းထႆးၶဝ် ၸဝ်ႈပီႈၼွင်ႉဝႃႉထွႆ ၸွင်ႇပီႈၼွင်ႉဝႃႉၶဝ်ထွႆ လၢႆပွၵ်ႈလၢႆၵမ်းၼႃႇ ၸွင်ႇပိူၼ်ႈထွႆ။ ၼႆႉ ပေႃးဝႃႈ ပီႈၼွင်ႉဝႃႉ ၸွႆႈၶူဝ်းၶဵဝ်တိုၵ်းတႄႉတႄႉၼႆၸိုင် တူဝ်လႄႈ တင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ လူဝ်ႇတုၵ်းယွၼ်းပီႈၼွင်ႉဝႃႉ တေႃႇၶူင်းႁၢမ်းလွႆတႆးလႅင်းပႅတ်ႈၵူၺ်း ဢမ်ႇၸႂ်ႈႁႃႉ။ ၼႆႉ သူလႆႈလူဝ်ႇလႆႈဝူၼ်ႉၸိူင်ႉၼႆ သူၶႂ်ႈႁူႉ။ ဢၼ်တီႈတၢင်းပီႈၼွင်ႉဝႃႉ သင်မႃးၸွႆႈတႄႉတႄႉၼၼ်ႉ မႃးၸွႆႈၼႂ်းၼၢမ်းတီႈပဵၼ်ဢူၺ်းလီၵၼ်ဝႆႉ။ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ၵွပ်ႈဝႃႈ ဝႃႉတင်းတႆးၼႆႉ မႃးၸွမ်းၵၼ် ဢၢၼ်ႇႁူဝ်ပၢၵ်ႇပီမႃးၼႆႉၶႃႈ ၸွႆႈၵၼ်မႃးၼႆႉ ဝႃႉတင်းတႆးၼႆႉ လဵပ်ႈႁဵၼ်းတူၺ်းပိုၼ်းၼႆႉလီၶႃႈလႄႈ။ ပိုၼ်းၸဝ်ႈၾႃႉမိူင်းလိူၼ်းၸိူဝ်းၼႆႉ လဵပ်ႈႁဵၼ်းတူၺ်းလီၶႃႈ။ ပိုၼ်းၶုၼ်သၢင်ႇတူၼ်ႈႁုင်းၶဝ်ၼႆႉ လဵပ်ႈႁဵၼ်းတူၺ်းပိုၼ်းၼႆႉလီၶႃႈလႄႈ။ ဝႃႈ ဝႃႉတင်းတႆးၼႆႉ ပဵၼ်ၸိူင်ႉႁိုဝ် ယူႇၵိၼ်ၸိူင်ႉႁိုဝ်ၵၼ်မႃးၼႆႉ ယႃႇပေမႃးတူၺ်း မိူဝ်ႈသူတိုၵ်ႉၵိူတ်ႇမႃး မိူဝ်ႈဝႆးထူဝ်ႇႁႄႉ ဝႆးၶဝ်ႈၵၢပ်ႇၼႆႉသေ မႃးလၢတ်ႈလွင်ႈမႆႉႁူးမႆႉၺွင်ႇ ဢွၵ်ႇမႃး ဢသၢၵ်ႈပဵၼ်ႁူဝ်ပၢၵ်ႇႁူဝ်ႁဵင်ပီမႃးၼၼ်ႉၼႃႇ သူတေၵေႃႈႁူႉလႆႈၶႃႈလႃႈ။ သူပဵၼ်မွၵ်ႈထူဝ်ႇႁႄႉၵူၺ်း သူတေၵေႃႈႁူႉလွင်ႈပိုၼ်းမႆႉႁူးမႆႉၺွင်ႇလႆႈၸိူင်ႉႁိုဝ်။ ၸႂ်ႈ မႆႉႁူးမႆႉၺွင်ႇၼႆႉ ဢသၢၵ်ႈႁူဝ်ပၢၵ်ႇပီႁူဝ်ႁဵင်ပီမၼ်း သူၼႆႉ ဢသၢၵ်ႈမွၵ်ႈထူဝ်ႇႁႄႉၵူၺ်း သူတေၵေႃႈႁူႉလႆႈမွၵ်ႈပိုၼ်းမႆႉၺွင်ႇမႆႉႁူးလႆႈၸိူင်ႉႁိုဝ်။ ယဝ်ႉၵေႃႈ သူသမ်ႉဢမ်ႇမီးၼမ်ႉၸႂ် ဢမ်ႇမီးတၢင်းၶတ်းၸႂ် လဵပ်ႈႁဵၼ်းလွင်ႈပိူင်ပဵၼ်တႄႉမၼ်း။ ထုၵ်ႇမႅၼ်ႈယုမ်ႇယူႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ႁဝ်းတႄႉဝႃႈ ၶူဝ်းလၢႆးလီသေပိူၼ်ႈယဝ်ႉ။ ၼၼ်ႉၼႆႉ လွင်ႈၶွင်သူၼႃႇ ၵဝ်ၶႃႈၵေႃႈ ဢမ်ႇၵႂႃႇႁႄႉႁၢမ်ႈသူဝႃႈ ယႃႇပေယုၵ်ႉယွင်ႈၶူဝ်းလၢႆး ၵဝ်ၶႃႈဢမ်ႇႁႄႉႁၢမ်ႈ။ ၸႂ်ႈၶႃႈ ၵႂႃႇၶူဝ်းလၢႆးတႄႉ လဵင်ႉလူပေႃႈမႄႈၵူၼ်းမိူင်းၶဝ်လူး ၸွႆႈထႅမ်ၵူၼ်းမိူင်းတႃႇသေႇၶႃႈၼႆႉ ၶူဝ်းလၢႆးသူတႄႉ ဢမ်ႇတွၼ်ႉယွၼ်းၵိၼ်ၵူၼ်းမိူင်းလူး။ လီ ၶူဝ်းလၢႆးၼႆႉ လီတႄႉတႄႉဝႃႈ။ လီတႄႉတႄႉ ၶူဝ်းလၢႆးၼႆႉ ပူၵ်းပွင်မၼ်း ပေႃးၵူၼ်းမိူင်းၼႂ်းပိုၼ်ႉတီႈၼႆႉတႄႉ တမ်ႉယွၼ်းၶွၼ်ႇ တမ်ႉၵဵပ်းငိုၼ်းၵဵပ်းတွင်းသင်လူး ၼႂ်းတီႈၶူဝ်းလၢႆးၼႆႉ ၶူဝ်းလၢႆးလူင်းၸွႆႈထႅမ် ႁဵတ်းၶူဝ်ႁဵတ်းတၢင်းပၼ်ၼမ်ၼႃႇလူး တၢင်းၼႃႈတီႈပွတ်းၸၢၼ်းၼႆႉ မိူၼ်ၼင်ႇမွၵ်ႇမႆႇၶဝ် လၢၼ်ႉၶိူဝ်းၶဝ် လႄႈတၢင်းၼၼ်ႉၼႃႇ ဢလူဝ်း ၶူဝ်းလၢႆးႁဵတ်းပၼ်ထူၼ်ႈဢလူဝ်းၼၼ်ႉ ၵႂႃႇလႂ်ၵေႃႈ ၵႂႃႇလႆႈၵူႈတၢင်းဢႃႈ ၵွပ်ႈသင် ၵႂႃႇတူၼ်ႈမႆႉမီးၼႃႇ တတ်းတူၼ်ႈမႆႉမူတ်းယဝ်ႉလႄႈ လူတ်ႉလူတ်ႉၵႃးၵႃး ၵႂႃႇတၢင်းလႂ်ၵေႃႈလႆႈ ပေႃးဢမ်ႇမီးႁူၺ်ႈလႄႈ။ ၼႆၶႃႈ ပီႈၼွင်ႉၵူၼ်းမိူင်းၶႃႈၼေႃႈ။ ဢူဝ်ႇၶေႇ ဢၼ်တီႈၶဝ်လၢတ်ႈၵႂႃႇၵေႃႈ ဢွၼ်ၵၼ်လဵပ်ႈႁဵၼ်းတူၺ်းၼေႃႈ။ ၵဝ်ၶႃႈၶႂ်ႈလၢတ်ႈၼႃႇ လႄႈလၢတ်ႈၸႂ် ၵွပ်ႈပိူဝ်ႈဝႃႈ မၼ်းမီးလွင်ႈမႃးယႃႉၵၼ်ၸႂ်ႈ မၼ်းဢမ်ႇလီၵႂႃႇၵႂႃႇ။ သူတေဝႃႈ တပ်ႉသိုၵ်းၸိုင်ႈတႆး SSA ၶႃႈ ၶဵင်ႈၶႅင်ၵၢၼ်သိုၵ်း တင်းသိုၵ်းလွႆၼႆႉ မွင်းဝႃႈမီးၶၢဝ်ႇၸိူဝ်းဢွၵ်ႇမႃးၼႄႉၼွၼ်းၼႃႇ တႅပ်းတေႃးဝႃႈ မၼ်ႈၸႂ်ပဵၼ်လွင်ႈတႄႉၼႆၵေႃႈ သူၵေႃႈမႃးၵဝ်းတၢင်းၸၢၼ်းၵမ်းလဵဝ်ဝႃႈ။ ၼႆႉမိူၼ်ၼင်ႇၸၢၼ်ႁႅင်းၽႆးမၼ်းပိူၼ်ႈၼႃႇၼႆႉ ပဵၼ်ႁိုဝ်ပဵၼ်ၼႃႇ ၶႃႈတိုၼ်းဝႃႈ ၶူဝ်းလၢႆးၼႆႉ ၸၢၼ်ႁႅင်းၽႆးမၼ်းပိူၼ်ႈၼႃႇဝႃႈ။ ၶဝ်ၶႂ်ႈမႃးၵႄႈၸိူဝ်းမႃးၵႄႈ ဢသႅင်ၵိုင်ႇမိူင်းမႃးၵႄႈၼႃႇ မီးၵူၼ်းငိူဝ်ႈၵေႃႈယုမ်ႇၶႃႈၼႃႇ မီးၵူၼ်းငိူဝ်ႈၵေႃႈယုမ်ႇၶဝ်ၸိူဝ်းၼၼ်ႉ။ ဢၼ်တီႈဝႃႈ ဢၼ်တီႈဝႃႈ ဢၢႆႈသႅင်ၵိုင်ႇမိူင်း မႃးၵႄႈၶၢဝ်ႇၶိုၼ်းဝႃႈ ဢမ်ႇၸႂ်ႈလွင်ႈတႄႉမၼ်း ထုၵ်ႇၺႃးပိူၼ်ႈသႂ်ႇႁၢႆႉၸိူင်ႉၼၼ်။ ၼႂ်းၼႃႈတီႈ တီႈပဵၼ်ပၢင်တိုၵ်းၼႆႉ ၽၢႆႇသူၵေႃႈ မီးသၢႆၶၢဝ်ႇ ၼႂ်းၼႃႈတီႈတၢင်းႁွင်ႇဢႃႈ၊ တၢင်းႁွင်ႇၵေႃႈ မီးသၢႆၶၢဝ်ႇ ၼႂ်းၼႃႈတီႈၶွင်သူဢႃႈ။ မၢၵ်ႇတီႈမႃးၵၢင်ႈမႃးပွႆႇသႂ်ႇၼၼ်ႉ ပဵၼ်ၽႂ် ၽႂ်ၵေႃႈႁူႉၵၼ်ၵူႈၵေႃႉဝႃႈ။ ပေႃးၼႂ်းၸုမ်းလုၵ်ႉၽိုၼ်ႉ ၸုမ်းမီးၵွင်ႈၵၢင်ႇၵၼ် ၽႂ်ၵေႃႈႁူႉဝႃႈ။ ပီမႃးလွၵ်ႇလႅၼ်ၵူၼ်းမိူင်း မီးၵူၼ်းမိူင်းဢၼ်ငိူင်ႉငိူင်ႉဝႆႉ တီႈယုမ်ႇသူၼၼ်ႉ ႁဵတ်းၼႆမႃးတႃႇသေႇယဝ်ႉ။ ပီႈၼွင်ႉၵူၼ်းမိူင်းၶႃႈ ထတ်းတူၺ်းလီလီၶႃႈ။ တေႃႈၶႃႈလၢတ်ႈၼႆႉ ႁႂ်ႈသူၸဝ်ႈပွင်ႇၸႂ် ၸႅင်ႈလႅင်းလီဝႃႈ ၶေႃႈလႆႈမၼ်း ႁဵတ်းၵၢၼ်တႃႇၸိူဝ်ႉၸၢတ်ႈ တႃႇဝၢၼ်ႈမိူင်းသင် ၼႃႈ။ ဢမ်ႇၸႂ်ႈၶႃႈ။ တူၺ်းလေႃႇ မူႇၶႃႈ ၸဝ်ႈလမ်ၵျႃႉလႃႈ သိုဝ်ႈ ၶႃႈၸဝ်ႈလမ်ၵျႃႉၼႆႉ ၸဝ်ႈလမ်ၸိူင်ႉႁိုဝ်လႃႇ။ ၶႃႈၸဝ်ႈလမ်ၽိတ်းၸႂ် မိူဝ်ႈပီၵၢႆၶႃႈၼေႃႈ။ မိူဝ်ႈ 1027 ၶဝ်ၼေႃႈ ဢၼ်ပဵၼ်တပ်ႉပွင်းၸူႉ 1027 သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်း AA PDF ၶဝ် ပိူၼ်ႈႁူမ်ႈၵၼ်တိုၵ်းမၢၼ်ႈ လိုပ်ႈသိုၵ်းမၢၼ်ႈ တၢင်းမိူင်းတႆးပွတ်းႁွင်ႇၼၼ်ႉ မိူဝ်ႈယၢမ်းၼင်ႇၼၼ် ပဵၼ်တိုဝ်ႉတၢင်းလီ တွၼ်ႈတႃႇသိုၵ်းတႆးႁဝ်းၶႃႈ SSA ၶႃႈ တေလူင်းပိုၼ်ႉတီႈ လူင်းၵဵပ်းသိုၵ်း ႁွမ်ႁႅင်းသိုၵ်း ၸွႆႈထႅမ်ပေႃႈမႄႈၵူၼ်းမိူင်းႁေ ႁွမ်ႁႅင်းသိုၵ်းႁေ ပူၵ်းပွင်ဢဵၼ်ႁႅင်းသိုၵ်းႁေ လူင်းပိုၼ်ႉတီႈႁေၼႆ မၢၼ်ႈၵေႃႈဢမ်ႇတၼ်းမႃးၵဝ်းႁဝ်း ၸုမ်းဢူၺ်းလီၵေႃႈဢမ်ႇတၼ်းမႃးၵဝ်းႁဝ်း ၽွင်းၼၼ်ႉ ပဵၼ်တိုဝ်ႉတၢင်းလီ တွၼ်ႈတႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈတႄႉတႄႉဝႃႈ။ ၵူၺ်းၵႃႈဝႃႈ သမ်ႉၺႃးၸုမ်းၶူဝ်းလၢႆးၶႃႈၼႃႇ မႃးၸၼ်ႁႅင်းၽႆး မိူဝ်းၵႂႃႇယိုဝ်းတပ်ႉသိုၵ်းၸိုင်ႈတႆး SSA ၶႃႈ တီႈတၢင်းပၢင်သၵ်းပၢင်ပွႆးၼၼ်ႉ သူၵေႃႈႁၼ်ၶႃႈလူး။ ယိုဝ်းတၢႆလုင်းၵၢၼ်ႉၶမ်း ဢသၢၵ်ႈ 80 ပၢႆ ယိုဝ်းတၢႆၶၢမ်ႈႁိူၼ်းၼၼ်ႉ ၽဝ်ပႃးႁိူၼ်းထႅင်ႈသေၵွၼ်ႇၼၼ်ႉ။ ၼႆႉလၢႆးႁဵတ်းၶွင်ၸုမ်းၶူဝ်းလၢႆး ၼႆႉမၼ်းၸႂ်ႈလႆႈသႂ်ႇႁၢႆႉၼႂ်းလွင်ႈတႄႉၶႃႈၼႆႉ သူၵေႃႈႁၼ်ၵၼ်ၶႃႈၼႃႇ တင်းၼမ်လၢၼ်ႉၼႆႉ။ ယဝ်ႉၵေႃႈ ဢမ်ႇႁိုင်သင်သေ မႃးႁၢင်ႈမၢၵ်ႇထႅင်ႈ မၢၵ်ႇပဵၼ်ႁူဝ် 10 လုၵ်ႈမၼ်း တီႈတၢင်းၶူဝ်သတေႃး တၢင်းၸၢၼ်းၼမ်ႉလၢၼ်ႉၼႆႉ ၼႆႉႁဵတ်းႁႂ်ႈၵူၼ်းသိုၵ်းတူၵ်းသုမ်းသွင်ၵေႃႉၼၼ်ႉ ၵူၼ်းမိူင်းမၢတ်ႇၸဵပ်းသွင်ၵေႃႉၼၼ်ႉ ပႃးတင်းလွၼ်ႉၼႆၼၼ်ႉ။ ၼႆႉလွင်ႈပိူင်ပဵၼ်တႄႉမၼ်းၶႃႈၼႃႇ ၸိူင်ႉၼႆၼႆႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ၼႆႉၶႃႈၼႃႇ လွင်ႈဢၼ်ၶူဝ်းလၢႆးၸၼ်ႁႅင်းၽႆးပၼ်မၢၼ်ႈ ဢေႃႈ ယဝ်ႉၵေႃႈ ၼၼ်ႉၵူၺ်းဢမ်ႇၵႃး မိူဝ်းၵႂႃႇယိုဝ်းတၢႆပႃးပူႇႁဵင် ၸၢႆးသႃႇဢွင်ႇ တီႈယၢင်ႇၶဝ်ၵေႃႈၼႆႉ ဝၢၼ်ႈဢႅင်ႇဢိူင်ႇၶဝ်ၼႆႉ ၶဝ်မိူဝ်းၼွၼ်းယူႇတီႈဝၢၼ်ႈၵၼ်ၼၼ်ႉ ၼႆႉၶႃႈၼႃႇ ပွႆႇၵူၼ်းမႃးယိုဝ်းတၢႆ ပူႇႁဵင်ၸၢႆးသႃႇဢွင်ႇ မိူဝ်ႈၶမ်ႈဝၼ်းပီမႂ်ႇတႆးၼၼ်ႉ ၼႆႉလၢႆးမိုဝ်း လၢႆးႁဵတ်းၶွင်ၸုမ်းၶူဝ်းလၢႆး။ ယဝ်ႉမိူဝ်းႁၢင်ႈမၢၵ်ႇတႅၵ်ႇတီႈတၢင်းၸၢၼ်းမိူင်းၼၢင်း ယဝ်ႉယိုဝ်းတၢႆ ၵူၼ်းသိုၵ်းလႄႈၵူၼ်းမိူင်း ၼႂ်းၵႄႈၵၢင်ပၢင်ၽူၼ်းၼႆႉ တၢင်းႁၢႆးသႅင် တၢင်းမိူင်းၼွင်ၼႆႉ ဢၼ်ၵူၼ်းတၢႆပဵၼ်ၽႂ်လႃႇ ၵူၼ်းၵေႃႉတၢႆပဵၼ်ပီႈဢၢႆႈၸၢႆးသူႉၵၢင်းၶူဝ်ၼၼ်ႉၶႃႈၼႃႇ။ ၵူၼ်းပၢင်ႁႆႈၼမ်ႉတွင်း ဝၼ်းၵိူတ်ႇဝၼ်းလဵဝ်ၼၼ်ႉ ၸဝ်ႈသိုၵ်းၶႃႈၼႃႇ တီႈတၢႆ တီႈၶူဝ်းလၢႆးမိူဝ်း ဢဝ်မၢၵ်ႇသွတ်ႉသႂ်ႇတၢႆ တၢႆထၢင်တီႈၼၼ်ႉ ပဵၼ်ပီႈဢၢႆႈၸၢႆးသူႉၵၢင်းၶူဝ် ဢၼ်ဢွၵ်ႇလၢႆႉသူတ်းၼႆႉ သူၶႂ်ႈႁူႉ ၸၢႆးသူႉၵေႃႈႁူႉဝႃႈ ၽႂ်ပဵၼ်ၵူၼ်းၵၢင် ၼႆၶႃႈၼႃႇ။ မိူဝ်ႈယၢမ်းၽွင်းၼင်ႇၼၼ်ၼႆႉ ပဵၼ်တိုဝ်ႉတၢင်းလီ တွၼ်ႈတႃႇႁဝ်းၶႃႈ တေသၢင်ႈဢဵၼ်ႁႅင်း တႃႇတေလူင်းထူပ်းၵူၼ်းမိူင်း ၵေႃႈဝႃႈမၼ်းသုၵ်ႉသၵ်ႉၸွမ်း ၸုမ်းပွတ်းႁွင်ႇ 1027 ၶဝ် တိုၵ်းၵၼ်မၢင်ၵၼ်တႄႉတႄႉဝႃႈ။ ၵူၺ်းၵႃႈ ၶူဝ်းလၢႆးသမ်ႉ ၸၼ်ႁႅင်းၽႆးပၼ်မၢၼ်ႈၶႃႈၼႃႇ ၼင်ႇႁိုဝ်သိုၵ်းတႆးႁဝ်းၶႃႈ တေဢမ်ႇတၼ်းႁဵတ်းၵၢၼ်သင်ၼၼ်ႉ ၼႆႉလွင်ႈပဵၼ်တႄႉမၼ်းၵူၺ်း။ ယဝ်ႉၵေႃႈ ႁၢင်ႈၵၢင်ႇမၢၵ်ႇ တင်းလၢႆးၵၢင်ႇမၢၵ်ႇ တႅၵ်ႇၵူႈဝၼ်း။ ဝူဝ်းၵူၼ်းဝၢၼ်ႈလၢႆးၵၢင်ႇၼႆႉ ဝူဝ်းတင်းဝၢၼ်ႈၼႆႉ ၵိုတ်းႁႃႈႁူၵ်းတူဝ်ဝႆႉ တေႃႇဝၼ်းမိူဝ်ႈၼႆႉ။ ၵေႃႈယိပ်းၺႃးမၢၵ်ႇၶူဝ်းလၢႆးတၢႆ တင်းဝၼ်းတင်းဝၼ်း။ ပေႃးယိပ်းၺႃးမၢၵ်ႇၶူဝ်းလၢႆး ၶူဝ်းလၢႆးၵေႃႈဢဝ်ၵိၼ်ပႅတ်ႈလႄႈ ၵူၼ်းဝၢၼ်ႈၵေႃႈဢမ်ႇႁတ်းလၢတ်ႈၵၼ်လႄႈ။ ဝူဝ်းၵူၼ်းဝၢၼ်ႈၼႆႉ ဝူဝ်းတင်းဝၢၼ်ႈၼႆႉ ၵိုတ်းႁူၵ်းတူဝ်ဝႆႉၶႃႈ ဝၼ်းမိူဝ်ႈၼႆႉ တင်းလၢႆးၵၢင်ႇၼႆႉ။ သူၶႂ်ႈႁူႉၵေႃႈ ပေႃးသူဢမ်ႇယုမ်ႇ သူမိူဝ်းလႄႇတူၺ်းလၢႆးၵၢင်ႇ သူပႆလၢတ်ႈၵႂႃႇတူၺ်း ၼႂ်းသုၼ်ၶဝ်ႈၵၢပ်ႇ ပီႈၼွင်ႉဝၢၼ်ႈလၢႆးၵၢင်ႇ ၶဝ်ဢမ်ႇလႆႈႁၵ်းၶႃႈ ၶဝ်ႈၵၢပ်ႇၶဝ်ပီႈၼႆႉ ၶဝ်ၶႄႇပီႈၼႆႉ ၶဝ်ဢမ်ႇလႆႈႁၵ်းၶႃႈ။ ၵေႃႈဝႃႈ ၶူဝ်းလၢႆးၵၢင်ႇမၢၵ်ႇ ႁၢင်ႈမၢၵ်ႇသႂ်ႇၼႂ်းသုၼ်ၶဝ်ၼၼ်ႉ သမ်ႉပေႃးပဵၼ်မၢၵ်ႇလၢႆလၢႆ။ ၼႆၶႃႈၼႃႇ။ ပေႃးသူၸဝ်ႈဢမ်ႇယုမ်ႇမႃး တႄႉမၼ်းၼၢတ်ႈလႅၼ်ဝႆႉလႃႈ ၶဝ်ၽင်ၶဝ်ပွမ်ႇၼႆ သူမိူဝ်းလႄႇတူၺ်း မိူဝ်းႁတ်း ပေႃးသူႁတ်းပႆၶဝ်ႈၼႂ်းသုၼ်ၶဝ်ႈၵၢပ်ႇ သင်ဝႃႈသူဢမ်ႇၺႃးမၢၵ်ႇ ၼႆၶႃႈ။ ၵွပ်ႈၼၼ်ၼႃႇ သူပဵၼ်ၵူၼ်းၼႆႉ သူၵိၼ်ၶဝ်ႈမိူၼ်ၵဝ်ၶႃႈ တႆးဝၢၼ်ႈမိူင်းလႆႈၶေႃၵူၺ်းၵဝ် ႁဵတ်းသင်သူပဵၼ်မႃးငိူဝ်ႈႁိုင်လိူဝ်သေၵဝ်ၶႃႈၶႃႈလႃႇႁႃႉ။ ၵဝ်ၶႃႈယၢမ်ႈငိူဝ်ႈသေ ယၢမ်ႈပၼ်ႁႅင်းၶူဝ်းလၢႆးမႃးယဝ်ႉ ၶဝ်တင်းပီပၢႆၵူၺ်း ၵဝ်ၶႃႈငိူဝ်ႈၼႆႉ။ တေႁဵတ်းသင်သူၼႆႉ သူငိူဝ်ႈႁူဝ်ပီမၼ်းၶႃႈလႃႇ တေဢၼ်ငိူဝ်ႈႁူဝ် 10 ပီမၼ်းၶႃႈ။ သူပေႃးဢမ်ႇမေႃထတ်းသၢင်ၶႃႈဝႃႈ ၶူဝ်းလၢႆးႁဵတ်းသင်ယူႇတႄႉတႄႉၼႆ။ ၵူၼ်းသိုၵ်းတၢင်းတႂ်ႈတႄႉ ဢမ်ႇၽိတ်း တႄႉၵူၼ်းလူင်ၶဝ်တၢင်းၼိူဝ်ၽိတ်း။ သူပေႃးဢမ်ႇမေႃထတ်းသၢင်ၶႃႈ။ လွင်ႈမွၵ်ႈၶႄႇ CSSU ဝႆႉ သူပေႃးၵိုင်ႇလီႁူႉဝႃႈ ၶူဝ်းလၢႆးပဵၼ်ဢီႈသင်တႄႉတႄႉ။ သမ်ႉဝႃႈလႃႈ လွင်ႈၽွမ်ႉႁူမ်ႈ သမ်ႉမၼ်းပႆဢွၵ်ႇၼႂ်း CSSU ၼႆႉ ၼႂ်း CSSU ၼႆႉ ၶူဝ်းၶဵဝ်ၵေႃႈ ပေႃးမီးဝႆႉယဝ်ႉ။ ႁဵတ်းသင် ၶူဝ်းလၢႆးသမ်ႉဝႃႈ ၶႂ်ႈလွင်ႈၽွမ်ႉႁူမ်ႈ သမ်ႉပႆဢွၵ်ႇၼၼ်ႉသေ လဵဝ်သင်ၼႆ မွၵ်ႈၼႆႉၵူၺ်း သူတမ်းမီးၼမ်ႉၵတ်ႉသေ ထတ်းတူၺ်းသေၵွၼ်ႇ။ သူသမ်ႉတေမႃးၶဵင်ႇတႃႉတင်းၶႃႈႁဝ်းၼၼ်ႉၼႆ ၸိုင် သူဢဝ်ဢီႈသင်မႃးၶဵင်ႇတႃႉၶႃႈလႃႇ။ ၶူဝ်းလၢႆး ဢၼ်ၸိူဝ်းသိုၵ်းဢွၼ်ႁူဝ်ၼၼ်ႉ လီယမ်ႉလီ ႁဵတ်းသင်လႄႈ ဢွၼ်ၵၼ်ၼႃႇဝႃႈ ၶူဝ်းၶဵဝ် ဢမ်ႇယွမ်းႁပ်ႉၶူဝ်းလၢႆး ဢမ်ႇယွမ်းႁပ်ႉၶူဝ်းလၢႆး။ ပေႃးဝႃႈ ဢမ်ႇယွမ်းႁပ်ႉၶူဝ်းလၢႆး ႁဵတ်းသင် သမ်ႉပၼ်သႂ်ႇ မဵၵ်ႈမၢႆၶူဝ်းၶဵဝ် ယၢင်ႇမိူဝ်ႈပူၼ်ႉမႃး 10 ပီပၢႆၼၼ်ႉ မိူဝ်ႈၸိူဝ်းသိုၵ်း ၶိုၼ်ႈမိူဝ်းမိူင်းတႆးပွတ်းႁွင်ႇသေ ၶိုၼ်ႈမိူဝ်းပိုင်ႈႁူၼ်ပိုင်ႈၽွႆးပွတ်းႁွင်ႇၼၼ်ႉ မိူဝ်းသႂ်ႇၶူဝ်းသိုၵ်း SSA ၶူဝ်းၶဵဝ် မဵၵ်ႈမၢႆဢၼ်လဵဝ်ၵၼ်ယဝ်ႉ။ ၶူဝ်းၶဵဝ်ၼၼ်ႉ ဢမ်ႇသၢၼ်ၶတ်းသင်။ ဢၼ်ၶူဝ်းၶဵဝ်သၢၼ်ၶတ်းၼႃႇ သၢၼ်ၶတ်းမိူဝ်ႈ ယၢမ်းၽွင်းမိူဝ်ႈ ၼႂ်းၵႄႈၵၢင် ၶုၼ်သႃႇလႄႈ ၸဝ်ႈၵွၼ်းၸိူင်းၼၼ်ႉၼႃႇ ဢၼ်ၶူဝ်းၶဵဝ်သၢၼ်ၶတ်းလႄႈ တင်းၵူၼ်းမိူင်းသၢၼ်ၶတ်းၼၼ်ႉ ၶဝ်ၸႂ်ႉၸိုဝ်ႈ SSA ၵမ်းၼိုင်ႈ။ ၵူၺ်းၵႃႈဝႃႈ တၢင်းၵေႃႇမတီႇပိူၼ်ႈ ဢမ်ႇႁၼ်လီၸွမ်းလႄႈ ဢမ်ႇပၼ်ၸႂ်ႉတိုဝ်းၸိုဝ်ႈ SSA။ ပေႃးဝႃႈပၼ်ၸႂ်ႉတိုဝ်းၸိုဝ်ႈ SSA ၵေႃႈ ၵွႆမိူၼ်ၼင်ႇ MT ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶုၼ်သႃႇ ၸိုဝ်ႈသဵင်လူႉၼဝ်ႈ ယွၼ်ႉပိူဝ်ႈယႃႈမဝ်းၵမ် ဢဝ်ၸိုဝ်ႈတပ်ႉသိုၵ်း MT ၵူၼ်ႇပင်းၼဝ်ႈၵႂႃႇၸွမ်း ၼဝ်ႈၵႂႃႇၸွမ်းၸိုဝ်ႈၶုၼ်သႃႇ ၶုၼ်ႁေႃၶမ်း ယႃႈၽိၼ်ႇၽိူၵ်ႇ။ တူၺ်းလႄႈ ၸဝ်ႈသိုၵ်းဝႆႉ ၶုၼ်သႃႇ ၶႅင်ႇလၢင်းၸွင်ႇ ၸဝ်ႈသိုၵ်းမႃးၸႂ်ႉၸိုဝ်ႈ MT ယဝ်ႉၶႃႈလႃႇ၊ ဢမ်ႇၸႂ်ႉၸိုဝ်ႈ MT ယဝ်ႉ၊ မႃးၸႂ်ႉၸိုဝ်ႈတပ်ႉသိုၵ်းၸိုင်ႈတႆး SSA ၵူၺ်း တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၼႆႉၼႆႉ သူသမ်ႉဝူၼ်ႉဝႃႈ တပ်ႉသိုၵ်းၸိုင်ႈတႆး SSA ဢမ်ႇပၼ်လွင်ႈၽွမ်ႉႁူမ်ႈၼႆၵႂႃႇ။ ပေႃးဢမ်ႇပၼ်လွင်ႈၽွမ်ႉႁူမ်ႈၼႆ လူဝ်ႇလႆႈဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၸဝ်ႈသိုၵ်း ၸႂ်ႉၸိုဝ်ႈ SSA ၵူၺ်းၶႃႈဢေႃႈ။ ဢမ်ႇၸႂ်ႈဢႃႈ။ ၼႆႉၼႃႇ သူလဵပ်ႈႁဵၼ်းတူၺ်းလီလီၶႃႈလူး။ သူဢမ်ႇယွမ်းလဵပ်ႈႁဵၼ်းသင် ၵႂႃႇၼႄတပ်ႉသိုၵ်းၸိုင်ႈတႆး SSA တင်းဝၼ်းတင်းဝၼ်း။ ၵူၼ်းပၢႆႈလွင်ႈၽွမ်ႉႁူမ်ႈၼႆႉ မိူဝ်ႈတႄႇဝႆႉသေ ၶုၼ်သႃႇ ၶႅင်ႇလႅင်းၵႂႃႇ ပီ 1996 ၼႆႉ ၸဝ်ႈယွတ်ႈသိုၵ်း ပေႃးမႃးသႂ်ႇၶူဝ်းၶဵဝ်မိူၼ်ၵၼ် တင်းတပ်ႉသိုၵ်းၸိုင်ႈတႆးဢႃႈ မဵၵ်ႈမၢႆဢၼ်လဵဝ်ၵၼ်ၼႆႉ ၵူၼ်းမိူင်းၼႆႉ ဢွၼ်ၵၼ်ၸူမ်းထူၼ်ႈဢႃႈ ၽွင်းၼၼ်ႉ။ ၵူၺ်းၵႃႈ ၽႂ်ပဵၼ်ၵေႃႉႁဵတ်းပဵၼ် ၶူဝ်းၶဵဝ်ၶူဝ်းလၢႆးမႃး ၸွင်ႇသူၸဝ်ႈႁူႉ။ ႁႃႉ ၸဝ်ႈယွတ်ႈသိုၵ်း ပဵၼ်ၵူၼ်းႁဵတ်းပဵၼ် ၶူဝ်းၶဵဝ်ၶူဝ်းလၢႆး။ မိူဝ်ႈတႄႇသိုၵ်းတႆး ပဵၼ်ဢၼ်လဵဝ်ၵၼ်ၼႃႇ၊ ဝႆႉသေၶုၼ်သႃႇ မႄႈသိုၵ်းတႆး ပဵၼ်ဢၼ်လဵဝ်ၵၼ်ၼႆႉ။ တႄႇၸဝ်ႈယွတ်ႈသိုၵ်း ၶိုၼ်ႈမႃးသၢင်ႈလွင်ႈတႅၵ်ႇယႅၵ်ႈၶိုၼ်း မိူဝ်ႈပီ 2011 ၶႃႈၼႃႇ၊ မႃးသႂ်ႇၶူဝ်းလၢႆးၶႃႈၼႃႇ၊ မႃးပိၼ်ႇမဵၵ်ႈမၢႆမၼ်းပႅတ်ႈၶႃႈၼႃႇ။ တူၺ်းလႄႈ ၶႅပ်းႁၢင်ႈၸဝ်ႈယွတ်ႈသိုၵ်း ဢၼ်သႂ်ႇၶူဝ်းၶဵဝ်မီးၼၼ်ႉ သူၸဝ်ႈၵေႃႈႁၼ်ႁိုဝ်လႃႇ။ ၼႆႉၼႃႇ ၽႂ်လႃႇ ပဵၼ်ၵူၼ်းပၢႆႈလွင်ႈၽွမ်ႉႁူမ်ႈ၊ ၽႂ်လႃႇ ပဵၼ်ၵူၼ်းသၢင်ႈလွင်ႈတႅၵ်ႇယႅၵ်ႈ၊ ပၢႆႈလွင်ႈၽွမ်ႉႁူမ်ႈသေ သမ်ႉႁွင်ႉႁႃလွင်ႈၽွမ်ႉႁူမ်ႈၼၼ်ႉ သူတွၼ်ႈႁၼ်ၵေႃႈ ႁၼ်ၸဝ်ႈၵွၼ်းၸိူင်းၼႃႇ ႁၼ်ၸဝ်ႈယွတ်ႈသိုၵ်းၵူၺ်းဢႃႈ။ ၸဝ်ႈၵွၼ်းၸိူင်းၵေႃႈ ပၢႆႈၵႂႃႇၼႂ်းတပ်ႉသိုၵ်းၸိုင်ႈတႆး SSA သေ ၵႂႃႇတင်ႈပဵၼ် SURA သမ်ႉႁွင်ႉႁႃလွင်ႈၽွမ်ႉႁူမ်ႈ။ သုတ်းတီႈဝႃႈ ၼႂ်းတပ်ႉသိုၵ်းၸိုင်ႈတႆး SSA ၼႆႉ သမ်ႉပေႃးၽွမ်ႉၵၼ်ၵူႈၸၢဝ်းၶိူဝ်းယဝ်ႉ။ သိုၵ်းလွႆၵေႃႈမီးၼႂ်းၼႆႉ၊ သိုၵ်းၵူဝ်းၵၢင်ႉၵေႃႈမီးၼႂ်းၼႆႉ၊ သိုၵ်းမိူင်းလႃးၵေႃႈမီးၼႂ်းၼႆႉ ပဵၼ်ဢၼ်လဵဝ်ၵၼ်ၼႆဝႃႇ။ ၸဝ်ႈၵွၼ်းၸိူင်းၵေႃႉလဵဝ်သေ တႅၵ်ႇဢွၵ်ႇၵႂႃႇၼႂ်းတပ်ႉသိုၵ်းၸိုင်ႈတႆး SSA ၵႂႃႇတင်ႈတပ်ႉသိုၵ်းႁင်းၵူၺ်းၶေႃ သမ်ႉယူႇၵႃႈၼၼ်ႈၵေႃႉလဵဝ် ၶိင်းၵူၺ်း ႁွင်ႉႁႃလွင်ႈၽွမ်ႉႁူမ်ႈ။ ဢၼ်ၼႆႉၵေႃႈ ၸဝ်ႈသိုၵ်းၵေႃႈ ၼင်ႇၼၼ်ၼၼ်ႉၼႃႇ။ ပေႃးဝႃႈမႃးသႂ်ႇၸိုဝ်ႈ SSA ၸွမ်းၵၼ်ၼႆႉ ပေႃးသႂ်ႇၶူဝ်းၶဵဝ်မိူၼ်ၵၼ်ၼႆႉ သမ်ႉၵႂႃႇပဵၼ်လႅၵ်ႈလၢႆႈပဵၼ် ပေႃႇလသီႇလၵ်းၼမ်းၶုၼ်သႃႇၶိုၼ်းၼႆႉ ၵႂႃႇပဵၼ်လႅၵ်ႈလၢႆႈသိူဝ်ႈၽႃႈသိူဝ်ႈၶူဝ်း ပဵၼ်ၶူဝ်းလၢႆးပႆၼႆႉ သမ်ႉၶိုၼ်းႁွင်ႉႁႃလွင်ႈၽွမ်ႉႁူမ်ႈ။ ႁွင်ႉႁႃလွင်ႈၽွမ်ႉႁူမ်ႈၵေႃႈ ပိူၼ်ႈၵေႃႈဢမ်ႇၶျေႃႉ ပိူၼ်ႈၵေႃႈၶဝ်ႈႁူမ်ႈၸွမ်းၼႂ်း CSU။ ၵူၺ်းၵႃႈ မၼ်းၸဝ်ႈသမ်ႉၵျွၵ်ႉဢွၵ်ႇၼႂ်း CSU ၵႂႃႇထႅင်ႈၸိူင်ႉၼႆ။ ၼႆႉႁႃႉ ၸဝ်ႈသိုၵ်း ႁဵတ်းႁႃလွင်ႈၽွမ်ႉႁူမ်ႈၶႃႈ။ သူပဵၼ်ၵူၼ်းၵေႃႈ ၵိၼ်ၶဝ်ႈမိူၼ်ၵဝ်ၶႃႈ၊ ၵဝ်ၶႃႈၵိၼ်ၶဝ်ႈမိူၼ်သူၵူၺ်း။ ၵဝ်ၶႃႈတမ်းငိူဝ်ႈ ပေႃးတၼ်းသူလႄႈ ၵဝ်ၶႃႈယင်းမေႃထတ်းသၢင် ယင်းမေႃလဵပ်ႈႁဵၼ်း ဢၼ်ပဵၼ်တႄႉမၼ်းၼႆဝႃႈ ယင်းမေႃပွင်ႇၸႂ်ဢႃႈ။ သူၵိၼ်ၶဝ်ႈလေႃးဢီႈသင်ဢႃႈ သူပေႃးဢမ်ႇမေႃပွင်ႇၸႂ် ပီႈၼွင်ႉၵူၼ်းမိူင်းႁဝ်း ၸိူဝ်းၵမ်ႈၽွင်ႈၼၼ်ႉ သူၵိၼ်ၶဝ်ႈလေႃးဢီႈသင်ဢႃႈ သူပေႃးဢမ်ႇမေႃပွင်ႇၸႂ်ၼႆႉ ႁႃႉ။ ပေႃးႁူႉဝႃႈ ၶူဝ်းလၢႆးၵၢင်မၢၵ်ႇႁဵတ်းသင်လႄႈ ၶူဝ်းၶဵဝ်ဢမ်ႇၵႂႃႇၵူႈပၼ်မၢၵ်ႇၵူၼ်းမိူင်းလႃႇ။ ဢၼ်ၵူႈၵေႃႈ ၵူႈတင်းၼမ်တင်းလၢႆယဝ်ႉၶႃႈ။ ဢၼ်တီႈဢမ်ႇႁူႉဢမ်ႇႁၼ် တီႈၶဝ်မႃးၵၢင်သေ ပေႃးသွတ်ႇၼၼ်ႉ မၼ်းၸၢင်ႈၵႂႃႇၵူႈၶႃႈ။ ၵွပ်ႈသင်လႄႈ ၵွပ်ႈဝႃႈ ၶဝ်တိုၵ်ႉမႃးၵၢင်သေ မႂ်ႇမႂ်ႇသေၵေႃႈ ပေႃးဝႃႈ ၵူၼ်းသိုၵ်းႁဝ်းၶႃႈ လတ်းၽၢၼ်ႇၵႂႃႇၵေႃႈ ၶဝ်လႆႈပေႃးသွတ်ႇမၢၵ်ႇတႅၵ်ႇၶဝ်ၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ မၢၵ်ႇဢၼ်မႃးၼိူဝ်ၵၢင်ႁၢဝ်ၼၼ်ႉ တေၵႂႃႇၵူႈၶႃႈ ႁႃႉ။ မၢၵ်ႇဢၼ်ပွႆႇမႃးၼိူဝ်ၵၢင်ႁၢဝ် သမ်ႉတေၵႂႃႇၵူႈၶႃႈလႃႇႁႃႉ။ မၢၵ်ႇဢၼ်ဢဝ်တရူၼ်းမႃးပွႆႇသႂ်ႇၼၼ်ႉ တေၵႂႃႇၵူႈၶႃႈ ၼႃႈ။ တေၶီႇႁိူဝ်းၶၢမ်ႈမိၼ်ၼႆႉၵေႃႈ ၶိုၼ်ႈၵႂႃႇၵူႈၶႃႈ။ တေသႂ်ႇသိူဝ်ႈၵၢပ်ႇသႅင်ၵၼ် မိၼ်ၶိုၼ်ႈၵႂႃႇၵူႈၶႃႈ ၼႃႈ။ တေၵူႈၶႃႈ။ ၵူၼ်းလၵ်ႉႁဵတ်းလႆႈတင်းၵူၼ်းဢမ်ႇႁူႉတူဝ်ၼႆႉ ႁဵတ်းၵေႃႈ ၵူၼ်းလၵ်ႉႁဵတ်း တိုၼ်းတေပႄႉ ဢမ်ႇၸႂ်ႈၶႃႈ။ ၵွပ်ႈဝႃႈ မၼ်းလၵ်ႉႁဵတ်း၊ ဢၼ်ၵူၼ်းဢမ်ႇႁူႉတူဝ်ၵေႃႈ မၼ်းဢမ်ႇႁူႉၶႃႈၼႃႈ၊ မၼ်းၵေႃႈၺႃးၵိၼ်ၼႂ်းတိၵ်းၼၼ်ႉၶႃႈၼႃႈ။ ဢမ်ႇၸႂ်ႈၶႃႈ။ ဢေႃႈၶႃႈ ၼႆႉၵေႃႈ ၶဝ်ႈမႃးတႅၵ်ႈၼိုင်ႈၼႆႉ ပၼ်သွင်ပွၵ်ႈသွင်ၵမ်း သီႇပွၵ်ႈသီႇၵမ်းၶႃႈၼေႃႈ။ ၵဵဝ်ႇၵပ်းလွင်ႈဝႃႈ ၶူဝ်းလၢႆးၸၼ်ႁႅင်းၾႆးပၼ်မၢၼ်ႈ၊ မိူဝ်ႈလဵဝ် ၶူဝ်းလၢႆးသမ်ႉ ၸၼ်ႁႅင်းၾႆးပၼ်လွႆ၊ လွႆတႆးလႅင်း ၸၼ်ႁႅင်းၾႆးပၼ်လွႆလူင်သွင် လွႆၼမ်ႉသၼ်ႇၶႃႈ ဝၼ်းမိူဝ်ႈၼႆႉ ၸွင်ႇၵိုင်ႇလီၸဵပ်းၸႂ်။ ၼႆႉ တႆးႁဵတ်းၵၢၼ်တႆး သူဝႃႈ ႁဝ်းႁၵ်ႉၶူဝ်းလၢႆး ႁၵ်ႉၶူဝ်းလၢႆး သူလၢႆးၼင်ႇၵၼ်လႄႈ လၢႆးႁွင်ႇလႄႈ လၢႆးၸၢၼ်းလႄႈ ၸင်ႇဝႃႈ လၢႆးသူၶႂ်ႈမိူၼ်ၵၼ်ဝႆႉ။ လွႆတၢင်းႁွင်ႇၵေႃႈ တပ်ႉသိုၵ်းၸိုင်ႈတႆး SSA ယၢမ်ႈလႆႈၸွႆႈထႅမ်ၶဝ် ယၢမ်ႈလႆႈၵမ်ႉထႅမ်ၶဝ်မိူၼ်ၵၼ်ဢႃႈ။ လွႆတၢင်းၸၢၼ်း လွႆသွင်ၼၢင်း လွႆတႆးလႅင်းၵေႃႈ တပ်ႉသိုၵ်းၸိုင်ႈတႆး SSA ယၢမ်ႈလႆႈၸွႆႈထႅမ်ၶဝ်မိူၼ်ၵၼ်ဢႃႈ။ လႆႈၸွႆႈဢသၢၵ်ႈၵူၼ်းလူင်ၶဝ်ထႅင်ႈသေၵွၼ်ႇ ၸွႆႈပူၵ်းပွင်ဝႃႈ လွႆတႆးလႅင်းသေၵွၼ်ႇ။ ၵမ်းလိုၼ်းမႃးၵေႃႈ မႃးတွပ်ႇတႅၼ်းၵုင်ႇမုၼ်ၵေႃႈ လွႆသွင်လွႆၼႆႉ ၶႂ်ႈမိူၼ်ၵၼ်ဝႃႈ လွႆၼမ်ႉသၼ်ႇၼႆႉ လွႆသွင်ၼၢင်းၼႆႉ ဢမ်ႇႁူႉၸၵ်းၵုင်ႇမုၼ်။ ပီႈၸၢႆးဢွၼ်ႇႁဝ်းၵေႃႈ ပႆႁွပ်ႇဢဝ်ၼၼ်ႉၼႃႇ။ ပေႃးလုၵ်ႉၼိူဝ်ၵၢင်ႁၢဝ်မႃးၵေႃႈ ၼၼ်ႉဢေႃႈၶႃႈ သင်ၶႃႈမီးသိုၵ်းၵၢပ်ႈသႅင် မိူၼ်ၼင်ႇၼႂ်းၸိုင်ႈဢလွင်းၼႆႉ ၶႃႈတေပိၼ်ၶိုၼ်ႈၵႂႃႇႁွပ်ႇၵမ်းလဵဝ်ၶႃႈၼၼ်ႉၼႃႇ။ ၸႂ်ႈႁႃႉ။ သင်ၵဝ်ၶႃႈမီး မိူၼ်ၼင်ႇဢလွင်းပီးၶမ်းၵူႈပွၵ်ႈၼႆႉ ၵဝ်ၶႃႈဢဝ်ပီးၶမ်းၶႃႈ ပီးပၼ်ၼႆ ႁႂ်ႈမၢၵ်ႇၵႂႃႇတူၵ်းသႂ်ႇလွႆတႆးလႅင်းၵူၺ်းၶႃႈဢေႃႈ။ ၸႂ်ႈႁႃႉ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ။ ၶႃႈလၢတ်ႈၵႂႃႇၼႆႉၵေႃႈ ၶႂ်ႈၵူၼ်းမိူင်းၶဝ်ပွင်ႇၸႂ် ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ၵူၼ်းမိူင်းၶဝ်ၵေႃႈ ပွင်ႇၸႂ်ၵၼ်မႃးၼမ်တႄႉတႄႉဝႃႈၵေႃႈ ယိၼ်းၸူမ်းၶွပ်ႈၸႂ်တႄႉတႄႉ။ မိူဝ်ႈလဵဝ်ၼႆႉ ၶူဝ်းလၢႆးၼႆႉ ၸုမ်းလွႆတႆးလႅင်းၶဝ် တိူဝ်ႉႁႅင်းယဝ်ႉၶႃႈၼၼ်ႉ။ ၶဝ်တိူဝ်ႉႁႅင်း ၸင်ႇလႆႈၶဝ်မႃးၵႄႈၶႆၶိုၼ်းထူၼ်ႈၼႃႇၶႃႈၼေႃႈ။ လွင်ႈတီႈဝႃႈ မၢၵ်ႇတႅၵ်ႇၼႆႉၶႃႈၼႃႇ ၶဝ်မႃးၵႄႈၶႆထူၼ်ႈၼႃႇ။ ၵႄႈၶႆ မၼ်းၵႄႈၶႆၵေႃႈ မၼ်းတူၵ်းလိုၼ်းယဝ်ႉၶႃႈ။ ၵွပ်ႈပိူဝ်ႈသင်ၼႆ မဵဝ်းၵၢၼ်သိုၵ်းၵေႃႈယဝ်ႉ ၵၢၼ်မိူင်းၵေႃႈယဝ်ႉ ၵူၼ်းႁဝ်းၵေႃႈမီးၼႂ်းပိူၼ်ႈ ၵူၼ်းပိူၼ်ႈၵေႃႈမီးၼႂ်းႁဝ်းဢႃႈ။ ပိူၼ်ႈႁဵတ်းတႄႉဢမ်ႇတႄႉၼႆ ႁဝ်းႁူႉလီလိူဝ်သေပိူၼ်ႈဢႃႈ ဢမ်ႇၸႂ်ႈႁႃႉ။ ၵွပ်ႈၼၼ်ၸိုင် လွင်ႈတီႈမၢၵ်ႇတႅၵ်ႇၼႆႉ မၼ်းပဵၼ်ႁွႆးမိုဝ်းၶူဝ်းလၢႆးၼၼ်ႉၼႆႉ မၼ်းၸႅင်ႈလႅင်းလီၼႆယဝ်ႉၶႃႈ။ တင်ႈပေႃးတွၼ်ႈၼၼ်ႉၵေႃႈ မၼ်းတေမီးၽႂ်ၶႃႈလႃႇ လိူဝ်သေၸုမ်းၶူဝ်းလၢႆး ပီႈၼွင်ႉၵူၼ်းမိူင်းတႆးၶႃႈ။ ဢၢႆႈသႅင်ၵိုင်ႇ မႂ်းမႃးၵႄႈၶႆႈၶူဝ်ၼႃႈၵေႃႈ ၵႄႈ ဢမ်ႇၵႄႈ မၼ်းၼႆႉၵေႃႈ ၵႄႈလႆႈၸိူင်ႉႁိုဝ်။ ၸိုဝ်ႈပဵၼ်လွင်ႈတႄႉမၼ်း ၶဝ်ၸင်ႇႁဵတ်းၼၼ်တႃႇသေႇၶႃႈ။ ၶဝ်ၼႆႉပဵၼ် ၶဝ်ၼႆႉ ႁွင်ႈၵၢၼ်ၶဝ်ႈၶဝ်ၼႆႉ မၼ်းပဵၼ်ႁွင်ႈၵၢၼ်ၶဝ်ႈတူတ်းဢေႃႈ။ ႁွင်ႈၵၢၼ်ၶဝ်ႈတူတ်းဢေႃႈ။ ႁွင်ႈၵၢၼ်ၶဝ်ႈတူတ်း ၸိုဝ်ႈၵဝ်ၶႃႈ ယၢမ်ႈလၢတ်ႈတႃႇသေႇၶႃႈၼႃႇ။ ဢမ်ႇမႃးတႆးလွတ်ႈလႅဝ်း ဢမ်ႇမႃးသႅင်ၵိုင်ႇမိူင်း ပဵၼ်ႁွင်ႈၵၢၼ်ၶဝ်ႈတူတ်းၵူၺ်း။ ၵူႈပွၵ်ႈႁဝ်းၶႃႈ ပေႃးၵႂႃႇလႄႇသၢဝ်ၼႆၸိုင် သွင်သၢမ်ၵေႃႉၼႆႉ ပေႃးၺႃးတႆးၵေႃႉၵႅၵ်ႉၼႆႉ ၶႂ်ႈၶႆၼႃႈၵၼ်ၼႆၸိုင် မၼ်းပဵၼ်ၵူၼ်းတူတ်း ၽၢႆႇၼႃႈသၢဝ်ဢိူဝ်ႈ။ ၵူၺ်းမၼ်းၼႆႉ တူပ်းၶႃႈႁဝ်းဢွၼ်တၢင်း တင်းမၼ်းတူတ်းၵေႃႈ တင်းမၼ်းတူပ်းၶႃႁဝ်းၵမ်းလဵဝ်ဢႃႈ။ မၼ်းတူပ်းၶႃ မၼ်းဝႃႈႁိုဝ် ဢၢႆႈၼႆႉ မၼ်းတူတ်းတီႈသင်ၼႆ ၼႆႉ ႁဵတ်းႁႂ်ႈႁဝ်းၼႃႈမႆႈၼႂ်းၵႄႈၵၢင်ၽူႈယိင်းၼၼ်ႉၶႃႈ။ တီႈတႄႉမၼ်းပဵၼ်ၵူၼ်းတူတ်းဢိူဝ်ႈ။ ၼႆႉ လွႆတႆးလႅင်းၵေႃႈၼၼ်ၶႃႈ။ ပေႃးဝႃႈၶဝ်တူတ်းယဝ်ႉၼႆၸိုင် ၶဝ်ၵူဝ်ပိူၼ်ႈႁူႉဝႃႈၶဝ်တူတ်းၼႆ ၶဝ်ၼႅတ်ႈၵႄႈဢဝ်တၢင်းၽိတ်းဢီးမၼ်းပိူၼ်ႈၵမ်းလဵဝ်ဢႃႈ။ ၼႅတ်ႈဢွၵ်ႇၶဝ်ၵမ်းလဵဝ်ဢႃႈ။ ၼႅတ်ႈၵႄႈၵမ်းလဵဝ်ဢႃႈ။ ႁဝ်းဢမ်ႇလႆႈႁဵတ်းၶႃႈ။ ဢၼ်ၼၼ်ႉၶႃႈ ပဵၼ်ၸိူင်ႉၼႆၶႃႈၼႆ ၶဝ်မေႃၼႃႇ လွၵ်းလၢႆးလိင်ႉလႅၼ်လွၵ်ႇ ၵူၼ်းမိူင်းတႆးၼႆႉ ၶဝ်မေႃၼႃႇ။ ၵူၺ်းၵႃႈ ၶဝ်မေႃလွၵ်းလၢႆးလိင်ႉလႅၼ်လွၵ်ႇမၢၼ်ႈၼႆႉ ၶဝ်မေႃ မၢႆတွင်း NCA ၼႃးသၢင်းၵႅၼ်ႇ ၼႃးသလႄးၼႆၶႃႈၼႆႉ မၢႆတွင်းလိၵ်ႈ မၢႆတွင်း NCA ၼႃးသလႄး မိူဝ်ႈပၢၼ်တႆးတေႃႇတႆးၵိၼ်ၵၼ် ၼၼ်ႉဢေႃႈၶႃႈ။ ၼႆႉ ပီႈၼွင်ႉၶဝ် ဝူၼ်ႉတူၺ်းၼႂ်းလူၵ်ႈၸႄႈသိုၵ်းၼႆႉ မၼ်းမႆႈၼမ်ႉၼၵ်းတႆးႁႃႉ၊ မႆႈၼမ်ႉၼၵ်းၵေႃႈ မႆႈၼမ်ႉၼၵ်းသူ တူၺ်းတီႈၼႆႈဝႆႉ။ ပေႃးဝႃႈ လွင်ႈၽွမ်ႉႁူမ်ႈတင်းတႆးၼႆႉၼႆၸိုင် ပွတ်းႁွင်ႇၵႂႃႇၸူးၸႄႈသိုၵ်းၼႆႉ ပွၵ်ႈမၼ်း 20 ပၢႆၶႃႈၼႃႇ။ ယဝ်ႉၵေႃႈ တႃႇတေပဵၼ်မႃး လွင်ႈၽွမ်ႉႁူမ်ႈၵေႃႈ သႂ်ႇၶူဝ်းသိုၵ်းမဵၵ်ႈမၢႆဢၼ်လဵဝ်ၵၼ်ၼႆႉ မၼ်းယင်းထွတ်ႇပႅတ်ႈ မၼ်းဢမ်ႇၶတ်းၸႂ်။ လွင်ႈၽွမ်ႉႁူမ်ႈတႆးတင်း တႆးတေႃႇတႆးၼႆႉ ၼႂ်းၶေႃႈတူၵ်းလူင်း လွင်ႈၽွမ်ႉႁူမ်ႈၼႂ်း ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး မိူၼ်ၼင်ႇ CSSU ၼႆႉ ၸႄႈသိုၵ်းပဵၼ်ၵူၼ်းပၢႆႈပႅတ်ႈၵူၺ်းၶႃႈလႄႈ။ မၼ်းတေဢမ်ႇမီးလွင်ႈယိူၼ်ႉၵၼ်ႈတေႃႇ ၼႂ်း CSSU သေဢိတ်း။ ၼႂ်းပွတ်းဢႃႇ NCA ၼႆႉ NCA ၼႆႉ ၸုမ်းမီးၵွင်ႈၵၢင်ႇလၢႆၸုမ်း ပိူၼ်ႈဢမ်ႇႁႃလီၸွမ်းသေၸုမ်း။ ၸႄႈသိုၵ်းၵႂၢတ်ႇဝႆႉတိၵ်းတိၵ်း ယင်းၽိူၵ်ႇၵေႃႈ ပိူၼ်ႈယိုဝ်းမၢၼ်ႈၼေႃႈ ဢၼ်ၼၼ်ႉ ပိူၼ်ႈယိုဝ်းမၢၼ်ႈၵူႈၸုမ်းၸုမ်းဢႃႈ။ မီးၸႄႈသိုၵ်းလႄႈတင်း PNO ဝႆႉၵႂၢတ်ႇဝႆႉ NCA ဝၼ်းမိူဝ်ႈၼႆႉ ၶဝ်တင်း 10 ပီပၢႆဢႃႈ မၼ်းၸင်ႇယိုၼ်ႉလႆႈ တင်းပိူၼ်ႈၵႂႃႇတိုၵ်းၵႂႃႇယိုဝ်းလုၵ်ႈၼွင်ႉမၼ်းတၢႆပဵၼ်ဢမ်ႇႁူႉလၢႆတီႈယဝ်ႉၼႆႉ မၼ်းၸင်ႇယိုၼ်ႉတေႃႇမၢၼ်ႈလႆႈ။ တႄႇပေႃးႁဝ်းတေႃႇႁဝ်းႁဵတ်းသင်ၼႆ ယိုၼ်ႉတေႃႇၵၼ်ဢမ်ႇလႆႈ။ CSSU ၼႆႉ ၵေႃႇတင်ႈမႃးၶႄႈလၢႆပီၵူၺ်း ၸႄႈသိုၵ်းမွၵ်ႈၵျွၵ်ႉဢွၵ်ႇၶိုၼ်းၼႃႇ။ ၼႆၶႃႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း ပေႃးဝႃႈ NCA တႄႉ ၵႂၢတ်ႇဝႆႉ ပေႃးဢမ်ႇပွႆႇဢမ်ႇၽႃႈလႃးလႃး သမ်ႉပႆႇႁဵတ်းပၼ်တီႈမၢႆတွင်းလၵ်းသဝ်ႁိၼ် NCA တီႈမိူင်းပၼ်ႇထႅင်ႈသေၵွၼ်ႇ။ ပေႃးဝႃႈ ၵႄႈၵၢင်ႁဝ်းပီႈၼွင်ႉတႄႉ ၽိတ်းဢိတ်းၽိတ်းဢွတ်းၵေႃႈ ဢမ်ႇၶႂၢင်းပၼ်ၵၼ်လႆႈ ၵွင်လင်ပႅတ်ႈၵၼ်ၵမ်းလဵဝ်ဝႃႈ မႃႇၼႃႉၼႆႉ မီးတေႃႇႁဝ်းၼင်ႇၵၼ်ၵူၺ်းၶႃႈလႄႈ။ ၶဝ်ဢမ်ႇႁူႉလွင်ႈၸဝ်ႈယွတ်ႈသိုၵ်းလႄႈ ၸဝ်ႈပၢင်ႇၾႃႉလီၶႃႈလေႃႇ ၼၼ်ႉယဝ်ႉၶႃႈ ၼၼ်ႉယဝ်ႉၶႃႈ။ မဝ်းဢမ်ႇမေႃထတ်းသၢင် ပဵၼ်မၢၼ်ႈဢိူဝ်ႈ ၼၼ်ႉဢၢႆႈ ၼၼ်ႉဢၢႆႈ။ ဢိူဝ်ႈ မႂ်ႇသုင် ယူႇၶျူၼ်းပူႇရီႇ ႁပ်ႉထွမ်ႇယူႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉတၢင်းၶျူၼ်းပူႇရီႇၶႃႈၼေႃႈ။ ၽႂ်ဢမ်ႇယုမ်ႇမႃး ၽႂ်ဢမ်ႇယုမ်ႇတူၺ်းၶႃႈလႄႈ၊ ၽႂ်ဢမ်ႇယုမ်ႇမႃးတူၺ်း ၵူၼ်းတဵၵ်းႁူဝ်ၸႂ်ပၼ်ၼႆ တင်းၵူၼ်းၶွမ်ႇမႅၼ်ႉ ဢမ်ႇႁၼ်လီၶႃႈလႄႈ၊ ၽႂ်ၼမ်သေၽႂ်။ ၵူၼ်းတဵၵ်းႁူဝ်ဝႆႉမိုဝ်းပၼ်ၼႆ ၵူၼ်းပၼ်ႁူဝ်ၸႂ်ၼႆႉ မီးႁူဝ်ပၢၵ်ႇမၼ်း၊ ၵူၼ်းပၼ်ၶွမ်ႇမႅၼ်ႉ ဢမ်ႇႁၼ်လီ မီးဢၼ်လႂ်ၵေႃႈ ဢမ်ႇထိုင် 10။ ပေႃးလွင်ႈတီႇမူဝ်ႇၶရေႇသီႇဝႃႈ ပေႃးပရႃႉၸႃႇထိပတႆးဝႃႈ ဢဝ်သဵင်ၵူၼ်းတင်းၼမ်မႃးၼႆၸိုင် ၵဝ်ၶႃႈပေႉသူ ပဵၼ်ပၢၵ်ႇပုၼ်ႈ ႁဵင်ပုၼ်ႈၵွၼ်ႇၶႃႈ။ ဢၼ်သူဝႃႈ သူဢမ်ႇႁၼ်လီၼၼ်ႉ ၵူၼ်းဢမ်ႇႁၼ်လီ မီးႁူဝ် 10 မၼ်းၵူၺ်း၊ ၵူၼ်းႁၼ်လီ ၸွမ်းမီးႁူဝ်ပၢၵ်ႇႁူဝ်ႁဵင်မၼ်းၵွၼ်ႇၶႃႈ ၼႃႈ။ တေလၢတ်ႈမႃးၵေႃႈ တူၺ်းၶိုၼ်းလီလီၵွၼ်ႇၶႃႈလႄႈၼႃႈ။ ၵႃးၽႃႇၵၼ်တီႈဝၢၼ်ႈႁႆးၶႃႈႁႃႉ၊ ၸႂ်ႈယဝ်ႉၶႃႈ။ ၵွႆၶီႈမၼ်းမူတ်းယဝ်ႉ တႆးတေႃႇတႆး ၼႄးၵၼ်ၸိူင်ႉၼၼ် သမ်ႉဝႃႈၶႂ်ႈလႆႈလွင်ႈၽွမ်ႉႁူမ်ႈ ဝႃႉ SSPP လႄႈ RCSS တပ်ႉ တမ်ႈႁူမ်ႈၵၼ်လႆႈ တေႁဵတ်းႁိုဝ်မီး လွင်ႈႁူမ်ႈၵၼ်လႆႈ ဢမ်ႇႁူမ်ႈၵၼ်လႆႈ မၼ်းလွင်ႈယႂ်ႇၶႃႈ။ မၼ်းလွင်ႈယႂ်ႇတီႈၵူၼ်းမိူင်းၶႃႈ လူဝ်ႇလႆႈမေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇၵၼ်ၼၼ်ႉၵူၺ်း။ မၼ်းလွင်ႈယႂ်ႇတီႈၵူၼ်းမိူင်းၶႃႈ လူဝ်ႇလႆႈမေႃပွင်ႇၸႂ် လွင်ႈပိူင်ပဵၼ်တႄႉမၼ်းၵၼ်ၼၼ်ႉၵူၺ်း ၼႃႈ။ လွင်ႈၽွမ်ႉႁူမ်ႈၵၼ် ဢမ်ႇၽွမ်ႉႁူမ်ႈၵၼ်ၼႆႉ ၶဝ်ႁၼ်ထိုင်ဝႃႈ သိုၵ်းတႆးသွင်ၸုမ်း ၽွမ်ႉၵၼ် ဢမ်ႇၽွမ်ႉၵၼ်ၼႆႉ မၼ်းလွင်ႈယႂ်ႇ ပဵင်းတၼ်းၵူၼ်းမိူင်းၶႃႈ မေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇ။ ဝၢၼ်ႈမိူင်းႁဝ်းၶႃႈၼႆႉ ပေႃးဝႃႈၵူၼ်းမိူင်းႁဝ်းၶႃႈ မေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇၼႆၸိုင် ဝၢၼ်ႈမိူင်းႁဝ်းၶႃႈ တေဢမ်ႇတူၵ်းၵိၼ်းၸိူင်ႉၼႆ၊ လွင်ႈၽွမ်ႉႁူမ်ႈတႆးၵေႃႈ တေဢမ်ႇႁၢင်ႈႁၢႆႉၸိူင်ႉၼႆၶႃႈ။ ယွၼ်ႉသင် ယွၼ်ႉပိူဝ်ႈၵူၼ်းမိူင်းႁဝ်းၶႃႈ မေႃၸႅၵ်ႇၽႄ ၸဝ်ႈသိုၵ်းပဵၼ်ၵူၼ်းမဵဝ်းႁိုဝ် တပ်ႉသိုၵ်းၸိုင်ႈတႆး SSA ပေႃးထွင်ႇပဵၼ်ၸိူင်ႉႁိုဝ်ၼႆ ပေႃးၵူၼ်းမိူင်းမေႃၸႅၵ်ႇၽႄၼႆ ႁဝ်းၶႃႈဢမ်ႇလႆႈသုၵ်ႉသၵ်ႉၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းမိူၼ်ၼႆ ၵူၼ်းမိူင်းတႆးၼႆႉ ပၢႆးပိင်ႇၺႃႇတူၵ်းတႅမ်ႇ ဢမ်ႇမေႃထတ်းသၢင်လွင်ႈပိူင်ပဵၼ်တႄႉမၼ်း ႁၼ်ၵေႃႈ ဢမ်ႇႁူႉဝႃႈ မၼ်းပဵၼ်တႄႉဢမ်ႇတႄႉ၊ မၢၵ်ႇတႃပိင်ႇၺႃႇဢမ်ႇမီးၼၼ်ႉၶႃႈၼႃႈ၊ တၢင်းႁူႉပိင်ႇၺႃႇဢမ်ႇမီးၶႃႈၼႃႈ။ ၸင်ႇလႆႈထုၵ်ႇၺႃးၵူၼ်းလၵ်ႉလိင်းလွၵ်ႇလႅၼ်ၵိၼ်ႁဝ်းၶႃႈမႃး ပီ 10 ပီ ဝၼ်းမိူဝ်ႈၼႆႉ။ မၼ်းၸႂ်ႈယွၼ်ႉပိူဝ်ႈဝႃႈ ၶူဝ်းၶဵဝ်ၶဝ်လႄႈ ဢမ်ႇၽွမ်ႉၵၼ်လႄႈ တုၵ်ႉၶ ဢမ်ႇၸႂ်ႈ၊ ယွၼ်ႉပိူဝ်ႈၵူၼ်းမိူင်း ဢမ်ႇမေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇလႄႈ ႁဝ်းၶႃႈတုၵ်ႉၶၶဝ်။ သင်ႁဝ်းၶႃႈ မေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇပႆႇ ႁဝ်းၶႃႈဢွၼ်ၵၼ်ၵျွၵ်းၶဝ်ႈၵႂႃႇ ႁၢပ်ႇၵၢၼ်သိုၵ်း ၼႂ်းတပ်ႉသိုၵ်းၸိုင်ႈတႆး SSA ၶႃႈ ၵူႈၵေႃႉၵူႈႁိူၼ်းလႄႈ ၽူႈဢွၼ်ႁူဝ် တေလႅၼ်ၵိၼ်ၵူၼ်းမိူင်းတႆးႁဝ်းၶႃႈ လိုပ်ႈပႅတ်ႈလႄႈ ႁဝ်းၶႃႈၵျွၵ်းၶဝ်ႈၵႂႃႇၸူး ၸွႆႈဢဵၼ်ႁႅင်း တပ်ႉသိုၵ်းၸိုင်ႈတႆး SSA ၼႆလႄႈ ၽႂ်ဝႃႈႁဝ်းၶႃႈ တေဢမ်ႇႁွတ်ႈထိုင်လႆႈ ယိူင်းဢၢၼ်းယိူင်းမၢႆၶႃႈလႃႇ။ ဝၼ်းမိူဝ်ႈၼႆႉ တႄႉၶႃႈ ပဵၼ်ၸဝ်ႈယွတ်ႈသိုၵ်း ၵမ်ႈၼမ်ၼႆႉ ၸွင်ႇယူႇမိူင်းတႆးႁိုဝ်၊ တမ်ႈယူႇမိူင်းတႆး တမ်ႈၵႅတ်ႇၶႄမိူင်းတႆးသင် ၵမ်ႈၼမ်ၼမ် ယူႇမိူင်းထႆးၵူၺ်း။ တေႁိုဝ်ပဵၼ်ၽွၼ်းလီ တၢင်ႇမိူင်းတႆးၶႃႈလႃႇ ယူႇမိူင်းထႆး။ သမ်ႉတေလၢတ်ႈဝႃႈ ႁဝ်းသႂ်ႇၶွၼ်ႇမိူဝ်း သႂ်ႇၶွၼ်ႇမႃး မၼ်းပွင်ႇလွင်ႈသင်ၶႃႈ သူသႂ်ႇၶွၼ်ႇၼၼ်ႉ။ ၼႃႈတီႈ တီႈသူသႂ်ႇၶွၼ်ႇၼၼ်ႉ ပေႃးမီးသိုၵ်းတႆးၵေႃႈ သူလႆႈသႂ်ႇၶွၼ်ႇသိုၵ်းတႆး၊ ပေႃးဢမ်ႇမီးသိုၵ်းတႆးၵေႃႈ လႆႈသႂ်ႇၶွၼ်ႇမၼ်း ၸုမ်းပိူၼ်ႈၼၼ်ႉၶႃႈၼႃႈ။ တေပွင်ႇလွင်ႈသင်။ သင်ဝႃႈ တူဝ်သူမႃးႁၢပ်ႇမႃးၸွႆႈၼႆၸိုင် သူမီးၵႃႈလႂ်ၵေႃႈ သိုၵ်းတႆးၵေႃႈ ၽႅဝ်တီႈၼၼ်ႈၼႃႈ။ ဢၼ်ၼႆႉ သူမီးမိူင်းထႆးဢႃႈ ၵမ်ႈၼမ်ၸိူဝ်းသူပဵၼ်ၸဝ်ႈၶူဝ်းလၢႆး တေႁဵတ်းႁိုဝ်ႁႂ်ႈမိူင်းတႆးလႆႈၵတ်းယဵၼ်လႆႈၶႃႈလႃႇ။ သင်သူပဵၼ်ၸဝ်ႈၶူဝ်းလၢႆး သူၸွႆႈၼႃႈတီႈၶူဝ်းလၢႆးၼၼ်ႉ ၼႃႈတီႈၶူဝ်းလၢႆး သူၵုမ်းထိင်းလႆႈၵူႈတီႈတႄႉ လီပၼ်ႁႅင်းသူဢႃႈ။ ယဝ်ႉၵေႃႈ သူတမ်ႈမေႃၸႅၵ်ႇၽႄပိင်ႇၺႃႇ လွင်ႈၸႅၵ်ႇၽႄၽိတ်းထုၵ်ႇတႄႉ သူတမ်ႈပႆႇမီး။ ဢၼ်ၼႆႉ မၼ်းၵဵဝ်ႇၶွင်ႈတီႈဝႃႈ သိုၵ်းတႆးပဵၼ်သွင်ၸုမ်းႁေ ၵူၼ်းမိူင်းတႆးတုၵ်ႉၶ ဢမ်ႇၸႂ်ႈၼႆ။ မၼ်းၵဵဝ်ႇၶွင်ႈတီႈၵူၼ်းမိူင်းတႆး ဢမ်ႇမေႃၸႅၵ်ႇဢၼ်ၽိတ်းဢၼ်ထုၵ်ႇၼႆႉ ဢမ်ႇမေႃၸႅၵ်ႇၽႄၵၼ်ၼၼ်ႉၼႃႇ ၸင်ႇႁဝ်းၶႃႈၺႃးၸိူင်ႉၼႆၼႃႇ။ တူၺ်းလီလီၶႃႈလႃႈ မိူင်းတႆးဝၼ်းမိူဝ်ႈၼႆႉ တူၺ်းလီလီၶႃႈလႃႈ။ ၼႆႉၵေႃႈ ၵွပ်ႈၼၼ် ၶဝ်ၶႂ်ႈလၢတ်ႈၼႄပၼ် ၵွၼ်ႇၶဝ်တေလူင်းလၢႆႉသူတ်းၼႆႉ ၶဝ်တေၶိုၼ်းၶႂ်ႈသင်ႇထႅင်ႈဢိတ်းၼိုင်ႈၼႃႇ။ လွင်ႈတီႈလၢတ်ႈဝႃႈ မိူင်းတႆးပွတ်းႁွင်ႇၼႆႉ ၵတ်းယဵၼ်ယဝ်ႉႁႃႉ၊ SSA တူၺ်းထိုင်လႆႈယဝ်ႉႁႃႉ မၼ်းၼၼ်ႉၸိုင် ၶႃႈၶိုၼ်းၶႂ်ႈထၢမ်သူၸဝ်ႈဝႃႈ ဝၼ်းမိူဝ်ႈၼႆႉ မိူင်းၸိုင်ႈတႆးၼႆႉ လွတ်ႈလႅဝ်းၵွၼ်းၶေႃယဝ်ႉႁႃႉ၊ သမ်ႉမီးပွတ်းတွၼ်ႈလႂ်ၽွင်ႈ တီႈမၼ်းၵတ်းယဵၼ်၊ မီးပွတ်းတွၼ်ႈလႂ်ၽွင်ႈ တီႈဝႃႈ မိူင်းတႆးလွတ်ႈလႅဝ်းၵွၼ်းၶေႃ ပွတ်းတွၼ်ႈလႂ်ၽွင်ႈၶႃႈ။ ဢမ်ႇပႆႇမီးမိူင်းတႆးႁဝ်းၶႃႈ ပွတ်းတွၼ်ႈလႂ် လွတ်ႈလႅဝ်းၵွၼ်းၶေႃ လႆႈယူႇၵတ်းယဵၼ်သေပွတ်းတွၼ်ႈၶႃႈ။ သုၵ်ႉသၵ်ႉမိူၼ်ၵၼ်မူတ်းၶႃႈယဝ်ႉဝႃႈ။ ယဝ်ႉ ၵၢၼ်လုၵ်ႉၽိုၼ်ႉဢဝ်မိူင်းၸိုင်ႈတႆးၵေႃႈ ႁဝ်းတမ်ႈပႆႇဢွင်ႇ တမ်ႈပႆႇယဝ်ႉ တေႁိုဝ်လႆႈၵတ်းယဵၼ်ၶႃႈလႃႇ။ ႁဝ်းတိုၵ်ႉယူႇၼႂ်းၽဝလုၵ်ႉၽိုၼ်ႉယူႇ တေလႆႈယူႇၵတ်းယဵၼ်ၸိူင်ႉႁိုဝ်လႆႈၸိူင်ႉႁိုဝ်ၶႃႈ။ ဢမ်ႇၸႂ်ႈဢႃႈ။ ၵွပ်ႈၼၼ်ၼႆၸိုင် ၵွၼ်ႇတေထၢမ်ၼၼ်ႉ ၶိုၼ်းထၢမ်တူၺ်းၵွၼ်ႇလႄႈ ၵၢၼ်လုၵ်ႉၽိုၼ်ႉႁဝ်း မၼ်းဢွင်ႇယဝ်ႉႁႃႉ ယဝ်ႉယဝ်ႉႁႃႉ၊ ၼႃႈတီႈတီႈႁဝ်းယူႇသမ်ႉ ၵတ်းယဵၼ်ယဝ်ႉႁႃႉ ၼႆၶႃႈၼႃႈ။ ၶူဝ်းလၢႆးၼႆႉ မိူၼ်လုၵ်ႈမေးၼွႆႉလီလီၼေႃႈ၊ ၶူဝ်းၶဵဝ်သမ်ႉ မိူၼ်လုၵ်ႈမေးလူင်။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢၢႆႈၼွင်ႉလၢတ်ႈမႃးမႅၼ်ႈၼႃႇဝႃႈ လုၵ်ႈမေးလူင်ၼႆႉ ထုၵ်ႇၺႃးလုၵ်ႈမေးၼွႆႉပေႉၵိၼ်ၼၼ်ႉၶႃႈၼႃႇ။ တူၺ်းၶႃႈၼႃႇ ၸိူဝ်းၼႆႉ ပေႃးပဵၼ်လုၵ်ႈမေးလူင်ၼႆႉ တုၵ်ႉၶၼႃႇ။ ထုၵ်ႇၺႃးလုၵ်ႈမေးၼွႆႉပေႉၵိၼ်၊ ၶူဝ်းၶွင်ဢမူၺ်ႇငိုၼ်းၶမ်းၼႂ်းႁိူၼ်းၵေႃႈ ထုၵ်ႇၺႃးလုၵ်ႈမေးၼွႆႉဢဝ်ၵႂႃႇ။ ပေႃးဝႃႈလုၵ်ႈမေးလူင်ႁဵတ်းသင်ၵေႃႈ လုၵ်ႈမေးၼွႆႉမႃးဢဝ်ၼႃႈပႅတ်ႈႁေ၊ ဢၼ်ႁဵတ်းတႄႉတႄႉသမ်ႉ ပဵၼ်လုၵ်ႈမေးလူင် တုၵ်ႉၶ။ ပေႃးလူဝ်ႇဢဝ်ၼႃႈသမ်ႉ လုၵ်ႈမေးၼွႆႉမႃးဢဝ်ၼႃႈပႅတ်ႈႁေ ႁဵတ်းၼႆတႃႇသေႇၶႃႈၼႃႇ။ ၶူဝ်းလၢႆးလႄႈ ၶူဝ်းၶဵဝ်ၼႆႉ မိူၼ်ၼင်ႇလုၵ်ႈမေးၼွႆႉ လုၵ်ႈမေးလူင်လီလီဢႃႈ၊ ဢၼ်သြႃႇဝႃႈမႃး မႅၼ်ႈလီလီၶႃႈၼၼ်ႉ။ တူၺ်းၶႃႈလႃႈ တပ်ႉသိုၵ်းၸိုင်ႈတႆးပွတ်းႁွင်ႇ ႁဵတ်းပၼ်ပေႃႈမႄႈၵူၼ်းမိူင်းတင်းၼမ်တင်းလၢႆဢႃႈ။ ၵူၺ်းၵႃႈ ပွတ်းၸၢၼ်းၼၼ်ႉ ဢမ်ႇႁဵတ်းသင်ပၼ် ပေႃႈမႄႈၵူၼ်းမိူင်း၊ ၵူၼ်းမိူင်းသမ်ႉ ဢွၼ်ၵၼ်ယုၵ်ႉယွင်ႈ ဢွၼ်ၵၼ်ႁၼ်လီပွတ်းၸၢၼ်းၼၼ်ႉၶႃႈၼႃႇ။ ဢၼ်ပွတ်းႁွင်ႇသမ်ႉ ႁဵတ်းၶူဝ်ၼင်ႇၶူဝ် တၢင်းၼင်ႇတၢင်း ၵျွင်းၼင်ႇၵျွင်း သလွပ်ႈသႃလႃး ႁူင်းယႃ ၸိူဝ်ႉၶဝ်ႈႁႆႈၶဝ်ႈသူၼ် တႃႇပေႃႈမႄႈၵူၼ်းမိူင်းၵေႃႈ ၸွႆႈထႅမ် လွင်ႈပၢႆးပိင်ႇၺႃႇၵေႃႈ ပူၵ်းပွင် ယူႇၵၢင်မိူင်းသေ ႁဵတ်းၵေႃႉပေႃႈမႄႈၵူၼ်းမိူင်း ဢမ်ႇပွႆႇၽႃႈပေႃႈမႄႈၵူၼ်းမိူင်း တေႃႇသူႈ ၸႃႉႁူမ်ႈၶီလီႁူမ်ႈၸမ်ႇ ယူႇၸွမ်းပေႃႈမႄႈၵူၼ်းမိူင်း ပွတ်းႁွင်ႇၼႆႉ တိုၵ်ႉၺႃးၵူၼ်းမိူင်း ဢၼ်ၸိူဝ်းမေႃထတ်းသၢင်ၼႆႉ သႄႉဝႃႈ တင်းဝၼ်းတင်းဝၼ်းၵၼ်ၼႃႇ။ ၵူၺ်းၵႃႈ ပွတ်းၸၢၼ်းသမ်ႉ ႁူဝ်ပဝ်ႈလူင်ၶဝ် တေႃႉဢဝ်ငိုၼ်းဢဝ်ၶမ်းမိူင်းတႆး ၵေႃႈယူႇမိူင်းထႆး ၵေႃႈႁဵတ်းႁိူၼ်းႁဵတ်းယေး ႁဵတ်းႁေႃတႄႇယူႇမိူင်းထႆး တင်းတင်းလႄႈ ဢွၼ်ၵူၼ်းမိူင်းပၢႆႈပႅတ်ႈ ဝၢၼ်ႈပႅတ်ႈမိူင်းသမ်ႉ ၵူၼ်းမိူင်းၵမ်ႈၽွင်ႈ ဢွၼ်ၵၼ်ႁၼ်လီၸွမ်းၸဝ်ႈယွတ်ႈသိုၵ်း ဝႃႈလီၼႃႇ ၵျႃႉၼႃႇၼႃႇ။ မီးငိုၼ်းမႃးသမ်ႉ ၵေႃႈၸွႆႈထႅမ်ဝတ်ႉၵျွင်းၼႂ်းမိူင်းထႆး တင်းတင်းမိူင်းထႆးသမ်ႉ ပေႃးၵတ်းယဵၼ်ၼေႃႈ လႅဝ်းၵွၼ်းၶေႃ ပိူၼ်ႈမီးငိုၼ်းႁင်းၵူၺ်း ပိူၼ်ႈၵေႃႈၶေႃယဝ်ႉ သမ်ႉဢဝ်တေႃႉငိုၼ်း ဢၼ်ၵူၼ်းတုၵ်ႉၶမိူင်းတႆး ၵေႃႈၸွႆႈထႅမ်ၵူၼ်းဢၼ်ယူႇသႃႇၵိၼ်သႃႇ ဝၢၼ်ႈမိူင်းၶဝ်ၼႆႉ မိူင်းထႆးၼၼ်ႉၶႃႈၼႃႇ သမ်ႉဢွၼ်ၵၼ်ယုၵ်ႉယွင်ႈၶႃႈၼႃႇ။ ၼႆၶႃႈၼႃႇ။ ၵွပ်ႈၼၼ် လုၵ်ႈမေးလူင်ႁဵတ်းလီတၢၼ်ႇၼိုင်ႈၵေႃႈ ထုၵ်ႇၺႃး ပိူၼ်ႈႁၼ်ၽိတ်းတႄႉ။ လုၵ်ႈမေးၼွႆႉသမ်ႉ မေႃတႅင်ႇတူဝ် မေႃသူၼ်ၵူၼ်းသူမ်ႈၶႃႈၼႃႇ။ လုၵ်ႈမေးလူင်သမ်ႉ မၼ်းတေႁဵတ်းသင်ၵေႃႈ မၼ်းဝူၼ်ႉထိုင်ၼွင်ႉမၼ်း တိုၵ်ႉတီႈဝႃႈ ၼွင်ႉမၼ်းႁဵတ်းဢမ်ႇမႅၼ်ႈၵေႃႈ မၼ်းတိုၵ်ႉၶႂၢင်းပၼ်ၼွင်ႉမၼ်း ႁူဝ်တႃသေဢႃႈ။ တူၺ်းလႄႈ တူၺ်းၼႆၶႃႈ။ တင်းတင်းတီႈႁူႉၼႆႉ မူတ်းလႄႈၼႆႉ လုၵ်ႈမေးလူင်ၼႆႉ တႆးၵေႃႉမၼ်းၼႆႉ ၶႂ်ႈတႃႇပႅတ်ႈၵေႃႉႁူဝ်ၼွင်ႉမၼ်းၼႃႇဝႃႈ။ ၵူၺ်းၵႃႈ မၼ်းသမ်ႉႁၵ်ႉၼွင်ႉမၼ်း မၼ်းႁၢမ်ႈတႆးၵေႃႉဝႆႉမူတ်းလႄႈၼႆႉ ယႃႇပေႁဵတ်း ႁဝ်းၵူၼ်းမိူင်းလဵဝ်ၵၼ် ၵူၼ်းႁိူၼ်းလဵဝ်ၵၼ် သူႁဵတ်းၵႂႃႇၵေႃႈ မၼ်းဢမ်ႇလီ ႁဝ်းပဵၼ်ၸုမ်းလုၵ်ႉၽိုၼ်ႉၼင်ႇၵၼ်။ ပေႃးၵွမ်ႉၵႃႈ တႆးၵေႃႉတႆးသေႇ SSA ၼႆၸိုင် ပိူၼ်ႈၶႂ်ႈၽဵဝ်ႈဝတ်ႉလွႆတႆးလႅင်းၼႆဝႃႈ။ မွင်းဝႃႈ ၶူဝ်းၶဵဝ်ဝႃႈ ဢဝ်လႃႈ ဢဝ်ဝႃႈ ဢဝ်မၼ်းဝႃႈလႃႈႁေ လၢတ်ႈၵၼ်လႆႈ ဢဝ်မၢင်လႃႈၼႆတႄႉ ၶဝ်ယူႇမီးမႃး 3 လိူၼ်ၵူၺ်း ၵွႆၶီႈလိင်းမၼ်းၼႃႇဝႃႈ။ ၼႆႉၼႃႇ တေႃႈၼင်ႇ ၼွင်ႉမၼ်းႁဵတ်းတီႈမၼ်းတၢၼ်ႇၼႆႉ မၼ်းတိုၵ်ႉႁႄႉၵင်ႈပၼ်ၼွင်ႉမၼ်းယူႇ။ ဢၼ်ၵူၼ်းပၼ်ႁႅင်းၼွင်ႉၸၢႆးမၼ်းသမ်ႉ ငိူဝ်ႈသမ်ႉ ဢမ်ႇႁူႉထိုင်လွင်ႈလီၶွင်ပီႈဢၢႆႈလူင်မၼ်း ဢၼ်တူၺ်းထိုင်ၼွင်ႉမၼ်း ႁၵ်ႉၼွင်ႉမၼ်းၼႆႉ။ ပေႃးပဵၼ်ပီႈဢၢႆႈမၼ်းလူင်းပိုၼ်ႉတီႈ မိူၼ်ၼင်ႇတီႈၸဝ်ႈယွတ်ႈသိုၵ်းလူင်းပိုၼ်ႉတီႈၼႆတႄႉ ၼွင်ႉၸၢႆးမၼ်း တေဢမ်ႇပၼ်လူင်းပိုၼ်ႉတီႈလီၶႃႈၼၼ်ႉ တေႁၢင်ႈမၢၵ်ႇၵၢင်ႈမၢၵ်ႇသႂ်ႇၵမ်းလဵဝ်ဝႃႈ တေႁႃယႃႉႁႃၵဝ်းၵမ်းလဵဝ်ဝႃႈ။ ဢၼ်ၼႆႉ ၸဝ်ႈသိုၵ်းလူင်းပိုၼ်ႉတီႈၼႆႉ ၸွင်ႇပွတ်းႁွင်ႇၵႂႃႇ ႁၢင်ႈမၢၵ်ႇၵၢင်ႈမၢၵ်ႇသႂ်ႇၼႃႈတီႈၶူဝ်းလၢႆး ၸွင်ႇမီးဢႃႈ မီးသေပွၵ်ႈ။ ဢၼ်ပွတ်းႁွင်ႇၵႂႃႇၸၢၼ်မၢၵ်ႇ ၵႂႃႇပွႆႇမၢၵ်ႇသႂ်ႇၼႃႈတီႈၶူဝ်းလၢႆး မီးသေပွၵ်ႈၶႃႈ။ မီးတႄႉၶူဝ်းလၢႆးၵူၺ်း ၵႂႃႇၵၢင်ႈမၢၵ်ႇ ႁၢင်ႈမၢၵ်ႇ ပွႆႇမၢၵ်ႇသႂ်ႇၼႃႈတီႈပွတ်းႁွင်ႇၼႆႉ မီးၶူဝ်းလၢႆးၵူၺ်းႁဵတ်း။ ပွတ်းႁွင်ႇ ဢမ်ႇတွၼ်ႉၵႂႃႇႁဵတ်းၼႂ်းပွတ်းၸၢၼ်း ၸိူင်ႉသေပွၵ်ႈၶႃႈ။ ၼႆႉ ပေႃးပဵၼ်ၸဝ်ႈသိုၵ်းတႄႉ ပေႃးဝႃႈၸဝ်ႈပၢင်ႇၾႃႉလူင်းပိုၼ်ႉတီႈ တၢင်းလၢႆးၶႃႈ တၢင်းပၢင်လူင်ၼႆတႄႉ ၸဝ်ႈသိုၵ်းတိုၼ်းတေသင်ႇလုၵ်ႈၼွင်ႉ ပွႆႇမၢၵ်ႇႁၢင်ႈမၢၵ်ႇတႅၵ်ႇၵမ်းလဵဝ်ၶႃႈၼၼ်ႉ။ ပေႃးႁဵတ်းမိူၼ်ၼင်ႇၸဝ်ႈသိုၵ်းလူင်းၼမ်ႉၸၢင်ၼႆ လၢၼ်ႉၶိူဝ်းၼႆ ၵႃလိၵုၼ်ႁဵင်ၼႆ ပေႃးဝႃႈႁဵတ်းၼၼ်ၼၼ်ႉ ၺႃးၵိၼ်ၼေႃႈ ၸဝ်ႈသိုၵ်းၵေႃႈႁဵတ်းၵမ်းလဵဝ်ၼၼ်ႉ။ တူၺ်းၼႆႉၶႃႈ ၼမ်ႉၸႂ်ၵူၼ်းၼႆႉ မၼ်းမိူၼ်ၼင်ႇတီႈဢၢႆႈၼွင်ႉမိူဝ်ႈၵႆႈဝႃႈၼၼ်ႉ လုၵ်ႈမေးၼွႆႉမေးလူင်လႄႈလဵဝ်ဢႃႈ ၼႃႈ။ ပိူၼ်ႈႁဵတ်းတေႃႇတႆး ဢမ်ႇပေႃးၵႃႈႁိုဝ် တႆးႁဵတ်းတေႃႇတႆးၼႆႉ မၼ်းလီၸဵပ်းၸႂ်ၼႃႇ ထုၵ်ႇမႅၼ်ႈတႄႉၶႃႈ။ မိူၼ်လုၵ်ႈပေႃႈမႂ်း ယိၼ်းၸူမ်းၶွပ်ႈၸႂ်။ ၼႃႈသူဝႃႉၶဝ်လႆႈၼႃႈ ဝႃႉသူဢမ်ႇၶဝ်ႈလႆႈၸွင်ႇၸႂ်ႈ။ ၶႃႈဢမ်ႇႁူႉ လိၵ်ႈၸိူင်ႉၼႆၼႆႉ ၸိုဝ်ႈၵေႃႈႁွင်ႉၼႆ ငႄႇ ငႄႇၵေႃႈလႆႈႁူႉ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼေႃႈ ၶဝ်လၢတ်ႈလၢႆႉသူတ်းသွင်ပွၵ်ႈသွင်ၵမ်းယဝ်ႉၼေႃႈ။ ၼႆႉၵေႃႈ 40 ၼႃးထီးပၢႆယဝ်ႉ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ တီႈမႃးတိတ်းတၢမ်း လႄႈ မႃးပၼ်လဝ်ႈၼႆႉၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼႃႈ။ ဝၼ်းမိူဝ်ႈၼႆႉၵေႃႈ ႁႂ်ႈပီႈၼွင်ႉၵူၼ်းမိူင်းၶႃႈ လဵပ်ႈႁဵၼ်းတူၺ်း ဝႆႉၺၢၼ်ႇပိင်ႇၺႃႇ ဢွၵ်းဢေႃလၵ်းလႅမ်သႅမ်ၵႃႈသေ ထတ်းသၢင်ၶႃႈၼေႃႈ။ ယႃႇပေငိူဝ်ႈမိူၼ်ၼင်ႇၵူၼ်းၸိူဝ်းၵမ်ႈၽွင်ႈ ဢမ်ႇယွမ်းလဵပ်ႈႁဵၼ်းၼႆ ႁဵတ်းၶီႈၶႃႈ တင်းဝၼ်းတင်းဝၼ်းၼႆ ပိူၼ်ႈလၢတ်ႈၵၢၼ်မိူင်းၵေႃႈ သမ်ႉၶႂ်ႈလၢတ်ႈၵၢၼ်မိူင်းၼၼ်ႉ ယႃႇပေယဵင်ႈၶဝ်ၸိူင်ႉၼၼ်ၶႃႈၼႃႈ။ မႂ်းၵေႃႈမေႃလၢတ်ႈသူပ်းဝၢၼ် ၵူၼ်းသူမ်ႈၼႃႇၵဝ်ႇ။ မိူဝ်ႈတၼ်းမႃးလီတူၺ်းမိူဝ်ႈလႃႈလႃႈ ၵူၼ်းၵဝ်သူမ်ႈႁႃႉ ၸဵမ်မႃးမႂ်းႁူႉ ၵဝ်ၶႃႈလႆႈလၢတ်ႈၸွမ်းလွင်ႈပိူင်ပဵၼ်တႄႉမၼ်းၵူၺ်း ဢမ်ႇၸႂ်ႈဝႃႈ သႄႉၼႄၵၼ်ၼႃႈ။ ႁဝ်းယူႇမိူင်းတႆးလၢတ်ႈၼႆႉ ႁဝ်းမီးသုၼ်ႇလၢတ်ႈလႆႈလိူဝ်သေ ၵူၼ်းယူႇမိူင်းထႆး ပၢၵ်ႇပုၼ်ႈႁဵင်ပုၼ်ႈဢႃႈ။ ၵူၼ်းယူႇမိူင်းထႆးလၢတ်ႈၼႆႉ လၢတ်ႈႁဵင်ပွၵ်ႈၵေႃႈ ဝႃႈၼင်ႇၸိုဝ်ႈ ဢမ်ႇၵိုင်ႇလီယုမ်ႇၵွၼ်ႇ။ ယွၼ်ႉပိူဝ်ႈၶဝ်ၸိူဝ်းၼၼ်ႉ ၶဝ်ႁဵတ်းၵိၼ်ၶဝ်ႈဝႆႉ ၶဝ်ၶၢႆၵိၼ်ၶဝ်ႈဝႆႉၼႃႈ။ ပၼ်ႁႅင်းယူႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပေႃးဝႃႈၶႂ်ႈႁူႉလွင်ႈပိူင်ပဵၼ်တႄႉ ပေႃးႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းတႄႉတႄႉ မႃးၼႂ်းမိူင်းတႆးၶႃႈလႄႈ မႃးၼႂ်းပိုၼ်ႉတီႈမိူၼ်ၼင်ႇၶဝ်ၼႆႉၶႃႈလႄႈ ႁဝ်းတေၸူဝ်းလႆႈႁူပွင်ႇတႃလႅင်းဝႆးဝႆး ႁဝ်းတေဢမ်ႇလႆႈတူၵ်းလိုၼ်း။ ပေႃးႁၵ်ႉၸိူဝ်ႉၸၢတ်ႈတႄႉတႄႉ ပႆႇယူႇၵႆၵႆသေႁၵ်ႉၼႃႈ။ ဢူဝ်ႇၶေႇၼေႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼႃႈ။ မႂ်ႇသုင်ၶႃႈ။